ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ပေႃးမၼ်းပေႃးၸဵပ်းလီၵေႃႈ တၢင်ႇႁႂ်ႈမၼ်းသုင်ၼိတ်ႉၼိုင်ႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇႁၼ်ဢၼ်ၸဵပ်းလူးၼေႃႈ။ ၼႂ်းၶၢဝ်းတၢင်းတီႈဢၼ်ႁဝ်းဝႃႈ ဢွၼ်ၵၼ်ယၢင်ႈတၢင်း ပေႃးပဵၼ်မဵဝ်းႁိူဝ်းၼႆၵေႃႈ မၼ်းၸမ်ၽင်ႇ ၵေႃႉလႂ်ၵေႃႈ ဢမ်ႇမႅၼ်ႈတူၵ်းတိူဝ်ႉၼေႃႈ။ မၼ်းၸမ်ၽင်ႇမႃးလွႆးလွႆးဢႃႈ။ ႁိူဝ်းသင်ႇၽေႃးလူင်လမ်းၼႆႉၼႆႉ ၵွပ်ႈပိူဝ်ႈၼၼ်ၼႃႇ ႁိုဝ်လႄႈ မၼ်းတေၸဵဝ်းႁႂ်ႈထိုင်တီႈသုတ်းၶွင်တုၵ်ႉၶၼႆႉ ပေႃးတေထိုင်ဢူၵ်းထိုင်ၸႂ်ၼၼ်ႉၼႆၵေႃႈ ပေႃးႁဝ်းၼင်ႈလႄႈ ၵတ်းၵတ်းယဵၼ်ယဵၼ်ယူႇၼႆၵေႃႈ ဢၼ်လမ်ႇလွင်ႈမၼ်းပဵၼ်ၸိူင်ႉၼၼ်။ ႁဝ်းမႃးၽိုၵ်းသၢင်ႈတိုဝ်းၵမ်ၵၼ်ၼၼ်ႉၼႆႉ ၼင်ႇႁိုဝ်လႄႈ မၼ်းတေႁၼ်ၸဵပ်းဝႆး တုၵ်ႉၶဝႆးၼၼ်ႉၼႆႉၵေႃႈ ႁဝ်းၵေႃႈတၢင်ႇႁႂ်ႈမၼ်းသုင်ၼႆႉၼေႃႈ။ ပေႃးႁဝ်းတၢင်ႇထမ်ႇမတႃႇၼႆႉ မၼ်းပေႃးႁၼ် ႁဝ်းတူၺ်းလွင်ႈတၢင်းႁႅင်းႁဝ်းတူၺ်းၼၼ်ႉၼႃႇၼေႃႈ။ ပေႃးဝႃႈမၼ်း ၼင်ႈလႄႈ မၼ်းၸဵပ်းယူႇၼႆၵေႃႈ ဢမ်ႇပဵၼ်သင်။ ပေႃးမၼ်းပေႃးၸဵပ်း ၸဵပ်း ၸဵပ်း ႁၢႆ ႁၢႆ ၼႆၵေႃႈ ႁဝ်းၵေႃႈဢဝ်တၢင်ႇသုင်ၼိတ်ႉၼိုင်ႈ။ ပေႃးႁဝ်းယၢမ်ႈဢဝ်သၢႆႉမႃးၶႂႃလႄႈ မၼ်းပေႃးၸဵပ်းၵႃႈႁိုဝ်ၼႆၵေႃႈ ႁဝ်းဢဝ်ၶႂႃမႃးသၢႆႉ။ ၼၼ်ႉၵေႃႈ ပေႃးဢဝ်ၶႂႃမႃးသၢႆႉ မၼ်းပေႃးၸဵပ်းၵႃႈႁိုဝ်ၼႆၵေႃႈ ဢဝ်သၢႆႉမႃးၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းဢဝ်မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ဝႆႉတူဝ်သိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉၼႃႇ၊ ယႃႇပေယွၼ်ႇယၢၼ်းပူၼ်ႉၼႃႇၼႆ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈၵၼ်ႈ ၸၢင်ႈသၼ်ႇ၊ မၼ်းမိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼၼ်ႉ။ တႄႉၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ သမ်ႉမိူၼ်တူဝ်ဝူဝ်းၼၼ်ႉ။ ပေႃးႁဝ်းယွၼ်ႇယၢၼ်းၼႃႇၼႆၵေႃႈ မၼ်းၶႂ်ႈလပ်းၶႂ်ႈၼွၼ်း။ ၵၢင်ၼႂ်ၸဝ်ႉၼႆႉ ၵိုင်ႉၵၢင်ႉၼႃႇၵေႃႈ ဢမ်ႇလီဝႃႈ၊ ယွၼ်ႇယၢၼ်းၼႃႇၵေႃႈ သမ်ႉဢမ်ႇလီဝႃႈ။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈပဵၼ်သဵၼ်ႈတၢင်းပိင်ႇၺႃႇ။ ၶဵင်ႈၼႃႇၵေႃႈ မိူၼ်ၼင်ႇသတိဢွၼ်ႁူဝ်၊ ယွၼ်ႇယၢၼ်းၼႃႇၵေႃႈ မိူၼ်သမႃႇထိဢွၼ်ႁူဝ်။ ပေႃးဢမ်ႇၶဵင်ႈ ယွၼ်ႇယၢၼ်းပူၼ်ႉၼၼ်ႉၼႆၵေႃႈ မိူၼ်ၼင်ႇၺၢၼ်ႇပိင်ႇၺႃႇဢွၼ်ႁူဝ်ဝႃႈ၊ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဝႃႈ။ ၵေႃႈၸႂ်ႈ၊ ဢမ်ႇၼၼ်ၵေႃႈ မိူၼ်ၼင်ႇၵူၼ်းႁေႃႈလူတ်ႉဝႃႈ။ မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉၼႃႇ၊ ၵူၼ်းႁေႃႈလူတ်ႉၼႆႉ မၼ်းလူဝ်ႇ၊ ၵူၼ်းႁေႃႈလူတ်ႉႁေႃႈၵႃးၼႆႉ မၼ်းလူဝ်ႇတူၺ်းတၢင်းၼေႃႈ။ ပေႃးႁဝ်းၵုမ်ႇၵႂႃႇမႆႈၸႂ် ၵႃးႁဝ်းၼႆႉပဵၼ်သင်ဢေႃႈ၊ မၢၵ်ႇမၼ်းပွင်ႇႁႃႉ၊ ၶိူင်ႈမၼ်းလီႁႃႉၼႆ မဵဝ်းၵူၼ်းဢွၵ်ႇတၢင်းၼႆႉ မၼ်းတေလႆႈႁၢင်ႈႁႅၼ်းလူတ်ႉဝႆႉ၊ မၼ်းပဵၼ်ႁိုဝ်မီးႁိုဝ် တီႈလႂ်မၼ်းၵွႆၼႆၵေႃႈ မႄးဝႆႉ၊ လူမ်းမၼ်းမီးၵေႃႈ ထႅင်ႈဝႆႉ၊ ၼမ်ႉမၼ်းမၼ်းမီးၵေႃႈ သႂ်ႇဝႆႉတဵမ်တဵမ်ၼၼ်ႉၼႃႇ။ ၼႆၵေႃႈ ႁဝ်းမီးၵၼ်ၵူႈၵေႃႉၼႃႇ။ တူဝ်ႁဝ်းၵူႈၵေႃႉ မီးႁူလီတႃလီ မိူၼ်ၵၼ်ၵူႈၵေႃႉ၊ မီးဢင်ႇၵႃႇလၵ်ႉၶၼႃႇ 32 ၼႆႉ မိူၼ်ၵၼ်ၵူႈၵေႃႉ၊ မိူၼ်ၼင်ႇႁဝ်းမီးဢၵႃးၼႆႉ။ ၵမ်းၼႆႉ ၼင်ႇႁိုဝ်လႄႈ မၼ်းတေၵႂႃႇလႆႈၼႆ ႁဝ်းသမ်ႉၵႂႃႇသႂ်ႇၼမ်ႉမၼ်းၼႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼႆႉၵေႃႈ မိူၼ်ၼင်ႇၼမ်ႉမၼ်း။ ၵမ်းၼႆႉ သမ်ႉလူဝ်ႇၵူၼ်းႁေႃႈမၼ်းၼၼ်ႉၼႃႇ။ ၸႂ်ႁဝ်းၼၼ်ႉၵေႃႈ မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ႁဝ်းမီးၵၼ်ၵူႈၵေႃႉ။ တူဝ်လႄႈၸႂ်လႄႈၸဵပ်းၼႆႉ ပေႃးပွင်ႇၵႂၢမ်း ဢၼ်ႁဝ်းၶဝ်ႈၸႂ်ငၢႆႈၼႆၵေႃႈ ၵူၺ်းၵႃႈ ႁဝ်းၵေႃႈလူဝ်ႇႁဵၼ်းႁူႉဝႆႉ လွင်ႈၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တီႈဢၼ်ႁဝ်းၽိုၵ်းၵၼ်မႃး ၵူႈဝၼ်းဝၼ်း ႁွတ်ႈထိုင်မႃးဝၼ်းႁူၼ်ၸဵတ်းၼႆႉၼႆၵေႃႈ ယုမ်ႇယမ်ဝႃႈ ႁဝ်းၵေႃႈလႆႈပွင်ႇၵၼ်မႃးၼမ်ယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းဝႃႈ ၵူႈၵေႃႉၼႆႉ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ၸင်ႇဝႃႈ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ် ႁတ်းႁတ်း။ ပေႃးဝူၼ်ႉၵႆႉဝႃႈ ယႃႇပေၵူဝ် ႁတ်းႁတ်း။ တၢႆမီးသွင်တၢႆၼၼ်ႉၼႃႇ။ ၵူၼ်းတၢႆပဵၼ်တေႇဝတႃႇ၊ ဢတ်ႉတတၢႆပဵၼ်ဢရိယႃႇ။ ၽႂ်တၢႆၵေႃႈ မၼ်းဢမ်ႇသုမ်းဢႃႈ။ ၵူၼ်းၼႆႉ မၼ်းဢမ်ႇတၢႆဢႃႈ၊ ဢတ်ႉတမၼ်းတေတၢႆ။ ပေႃးႁဝ်းတၢႆ ၼင်ႈလႄႈတၢႆၼႆၸိုင်ၼႆႉ မၼ်းတၢႆတင်ႈတႄႇယူႇၼႂ်းတွင်ႉ။ ၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼႆႉ ယင်းဢမ်ႇၸၢင်ႈၼင်ႈမိူၼ်ၼင်ႇႁဝ်းႁႃးသေၼႆ ၼွၼ်းၶူတ်းၶူၺ်ႇဝႆႉၵူၺ်း။ ဢမ်ႇၸၢင်ႈၵႂႃႇဢုပ်ႇၵႂႃႇလၢတ်ႈၼႄၽႂ်။ ပဵၼ်ၼႃးလၢႆးလိပ်း ၼႃးလၢႆးလူင်ဢဝ်ဝႃႈၼၼ် ယူႇၼႂ်းတွင်ႉၼၼ်ႉ။ ထိုင်တီႈဢွၵ်ႇမႃးၼႆႉ ႁူၵေႃႈလီ တႃၵေႃႈလီ ယူႇၼင်ႇၵဝ်ႇ ဢမ်ႇၽိတ်းဢမ်ႇပိူင်ႈတီႈလႂ်။ လုၵ်ႇၵေႃႈဢမ်ႇႁၵ်း ဢဵၼ်ၵေႃႈဢမ်ႇၶၢတ်ႇ ၼိူဝ်ႉၼင်ၵေႃႈဢမ်ႇသဵင်ႈ ၵေႃႈယင်းပဵၼ်ၵူၼ်းလီယူႇ။ ၸင်ႇဝႃႈ ႁဝ်းမႃးၼင်ႈတြႃး တီႈၵေႇသုတ်းမၼ်း 2 ၸူဝ်ႈမူင်း 2 ၼႃႇရီႇၵူၺ်းၼႆႉ မၼ်းၶလႃႇသင်ၼႆ ပိူၼ်ႈဝႃႈၼၼ်။ ၸင်ႇဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ် ပွင်ႇၶႂ်ႈတၢႆၵမ်းၼႆႉ။ ၵူၺ်းၵႃႈ ဢၼ်လီၵူဝ်ၼႃႇၼၼ်ႉ တႃႇဢၼ်တေၵိူတ်ႇထႅင်ႈဝႃႈ လီၵူဝ်ၼႃႇဝႃႈ။ ပေႃးႁဝ်းလႆႈမႃးထွမ်ႇငိၼ်းတြႃး ဝိပသ်သၼႃႇယဝ်ႉၼႆၸိုင် တြႃးတႃႇတေဢွၵ်ႇပူၼ်ႉမူၼ်ႉလွတ်ႈယဝ်ႉၼႆ ၶတ်းၸႂ်ႁႂ်ႈမၼ်းလႆႈဝႆးဝႆးဝႃႈ။ ႁဵတ်းလႆႈဝၼ်းၼႆႉ ႁႂ်ႈမၼ်းလႆႈဝၼ်းၼႆႉ၊ ႁဵတ်းလႆႈၶိုၼ်းၼႆႉ ႁႂ်ႈမၼ်းလႆႈၶိုၼ်းၼႆႉ၊ ႁဵတ်းလႆႈပွၵ်ႈၼႆႉ ႁႂ်ႈမၼ်းလႆႈပွၵ်ႈၼႆႉ ၵမ်းလဵဝ်ဝႃႈ၊ ယႃႇပေၵူဝ်ဝႃႈ။ ယဝ်ႉၵေႃႈ ယႃႇပေၵၢၼ်ႉၼႆႉ ပေႃးဢမ်ႇပႆႇထိုင်ၶၢဝ်းယၢမ်းတိူဝ်ႉၼၼ်ႉ ယႃႇပေၶၢၼ်ႉ ဝူၼ်ႉပၼ်တိၵ်းတိၵ်း။ မိူၼ်ၸဝ်ႈသြႃႇၸဝ်ႈၶူးႁဝ်းၶဝ်ၵေႃႈ ပၼ်ႁႅင်း ႁဝ်းၵေႃႈလၢတ်ႈၵၼ်မႃး ၵူႈၸဝ်ႈၵူႈပၢႆးၼၼ်ႉၼႃႇ။ ယႃႇပေလိုမ်းဝူၼ်ႉ၊ ႁၼ်ၵူၺ်း ဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉၵူၺ်း သမ်ႉဢမ်ႇႁၼ်ၵေႃႈဢမ်ႇလႆႈ။ တိုၼ်းႁၼ် တိုၼ်းဝူၼ်ႉ တိုၼ်းဝူၼ်ႉ တိုၼ်းႁၼ်ၼႆႉ မၼ်းတေလႆႈႁဵတ်းၽဵင်ႇပဵင်းၵၼ်ၵႂႃႇတိၵ်းတိၵ်း။ လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉၼႆႉ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉ မၼ်းပဵၼ်ပိူင်လူင်မၼ်းၼႆႉ။ ၸင်ႇဝႃႈ ယႃႇပေၶၢၼ်ႉ ယႃႇပေၶၢၼ်ႉဝူၼ်ႉၼႆႉ။ ယဝ်ႉၵေႃႈ ယႃႇပေလိုမ်းၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း ၵၢၼ်တီႈဢၼ်ႁဝ်းႁဵတ်းဢၼ်လႂ်ၼႆႉၼႆႉ ႁႂ်ႈပႃးၸႂ်ၵၢၼ်ဢၼ်ၼၼ်ႉ။ ႁဵတ်းၵၢၼ်သူၼ်ၵေႃႈ ႁႂ်ႈပႃးၸႂ်ၵၢၼ်သူၼ်ဝႃႈ မၼ်းၸင်ႇတေလႆႈၽၵ်းလႆႈယိူဝ်ႈဝႃႈ။ ႁဵတ်းၵၢၼ်ႁႆႈၵၢၼ်ၼႃးၼႆႉၵေႃႈ လူဝ်ႇပႃးၸႂ်ၵၢၼ်ဢၼ်ႁဝ်းႁဵတ်းႁႆႈႁဵတ်းၼႃးဝႃႈ ႁဝ်းၸင်ႇတေလႆႈၶဝ်ႈဝႃႈ။ ၼႆႉ မိူၼ်ၼင်ႇႁဝ်းဝႃႈ ၵူႈၵေႃႉၼႆႉ မီးၵၼ်ၵူႈၵေႃႉ။ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ပိူဝ်ႈႁဝ်းၶႂ်ႈလႆႈဢၵျူဝ်းမၼ်းၼၼ်ႉ ႁဝ်းၸင်ႇတေႁဵတ်းႁဵတ်ႇႁၢင်ႈဢဝ်ဢၵျွင်းမၼ်း။ ၵွပ်ႈပိူဝ်ႈႁဝ်းၶႂ်ႈလႆႈၽူၼ်မၼ်း ႁဝ်းၸင်ႇတေႁဵတ်းႁဵတ်ႇမၼ်း။ မိူၼ်ႁဝ်းဝႃႈ လႆႈမႃးၵျၢင်ႉတိုဝ်းၵမ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈႁဝ်းႁဵတ်းႁဵတ်ႇႁၢင်ႈဢဝ်ဢၵျွင်းသုၶ ယုမ်ႇယမ်ဝႃႈ ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ တိုၼ်းတေလႆႈမၢၼ်ႇမၢၼ်ႇ။ ၵွပ်ႈပိူဝ်ႈႁဝ်းႁဵတ်းမၼ်းယူႇၼႃႇၵၢၼ်ၼႆႉ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းယူႇၵေႃႈ သမ်ႉငိူဝ်ႈၼင်ႇၵဝ်ႇဢႃႈ၊ ႁဵတ်းသင်ၵေႃႈယဝ်ႉဢႃႈ ၽိတ်းတိၵ်းတိၵ်းဝႃႈ ပေႃးဢမ်ႇႁူႉၼႆ။ ၼႆႉၵေႃႈ ပေႃးဝုၼ်ႁဝ်းယၢမ်ႈႁေႃး ႁဵတ်းသင်ၵေႃႈယဝ်ႉဢႃႈ ဢမ်ႇႁူႉသမ်ႉႁဵတ်း ႁဵတ်းယူႇသမ်ႉဢမ်ႇႁူႉၼႆႉ ပိူၼ်ႈႁွင်ႉဝႃႈ မိူၼ်ၼင်ႇၵူၼ်းတႃမွတ်ႇ။ ၸင်ႇဝႃႈ ဢၼ်ႁဝ်းႁၼ်ယူႇ ဢၼ်ႁဝ်းႁဵတ်းယူႇၼႆႉ ႁႂ်ႈမၼ်းႁူႉတီႈပွင်ႇၼၼ်ႉ ၼႆႉႁႂ်ႈႁဝ်းႁူႉတူဝ်သေႇသေႇ။ ၵမ်းၼႆႉ ႁႂ်ႈႁဝ်းတိုၼ်ႇယူႇၵပ်း ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ဝႃႈ ယႃႇပေၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈ တိၵ်းတိၵ်းဝႃႈ။ မၼ်းယၢမ်ႈၸပ်းႁေပွၵ်ႈဝႃႈ ႁဝ်းၵုမ်ႇၵႃႈဝူၼ်ႉ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈဝႃႈ။ ယဝ်ႉၵေႃႈ ယႃႇပေဢၢႆၼႆဝႃႈ။ ၵၢၼ်ဢၼ်ႁဝ်းႁဵတ်းၵၢၼ်တၢင်းလီယူႇၼႆႉ မၼ်းပဵၼ်ၵၢၼ်ထွတ်ႈၵၢၼ်မျၢတ်ႈ မၼ်းပဵၼ်ၵၢၼ်ၸၼ်ႉသုင်ၼႆလႄႈ မၼ်းဢမ်ႇလီဢၢႆဝႃႈ ၵၢၼ်မဵဝ်းၼႆႉၼႆႉ။ ၸင်ႇဝႃႈ ၵၢၼ်မိူၵ်ႈတုၸရိူၵ်ႈၼၼ်ႉ လီၵူဝ်ဝႃႈ။ ပေႃးတေႁဵတ်းၼၼ်ႉ လူဝ်ႇမေႃၵူဝ်ဝႃႈ၊ လူဝ်ႇမေႃၵၢၼ်ႉဝႃႈ၊ လူဝ်ႇမေႃၶၢၼ်ႉဝႃႈ၊ လူဝ်ႇမေႃဢၢႆဝႃႈ၊ လူဝ်ႇမေႃလိုမ်းဝႃႈ။ ႁႂ်ႈလိုမ်းပႅတ်ႈလႄႈဝႃႈ ပေႃးတေႁဵတ်းၵၢၼ်မိူၵ်ႈၵၢၼ်လီၼၼ်ႉ။ ၵူၺ်းၵႃႈ ပေႃးတေႁဵတ်းၵၢၼ်တၢင်းလီၼၼ်ႉ ယႃႇပေလိုမ်း ယႃႇပေထိူင်းဝႃႈ၊ လူဝ်ႇႁဵတ်းဝႆးဝႆးဝႃႈ။ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင်ဝႃႈ။ ယႃႇပေလိူၵ်ႈမိုဝ်ႉလိူၵ်ႈဝၼ်းသင်ဝႃႈ ပေႃးတေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ။ မိူဝ်ႈဢွၼ် မိူဝ်ႈပီတီႈပူၼ်ႉမႃး ႁဝ်းလႆႈၵႂႃႇပိုတ်ႇပၢင်တြႃး တီႈၸဵင်းတုင်ၼၼ်ႉ ၵွပ်ႈပိူဝ်ႈဝႃႈ ၶဝ်ဢမ်ႇတူၺ်းဝၼ်းလီၼၼ်ႉၼေႃႈ။ ဝၼ်းမၼ်းပႆႇလီတိူဝ်ႉ ႁဵတ်းၶိင်ႇၼႆႉၶိင်ႇၼႆႉ ဢမ်ႇလီဢလူဝ်း ႁဵတ်းၵၢၼ်တၢင်းလီၼႆႉ ႁႂ်ႈလီတူၺ်းဝၼ်းႁဵတ်းသင်လႃႇ။ ႁဝ်းတေတၢႆမိူဝ်ႈလႂ်ၵေႃႈဢမ်ႇႁူႉ။ ဢမ်ႇလိူဝ်သေ ဝုၼ်ၸဝ်ႈၼႆႉၵႃႈ ပေႃးမၼ်းလီမႃး ႁဝ်းတေၶၢမ်ႇၵူၺ်းၼႆၵႃႈ။ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းမႃးႁိုင်ဢႃႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ သမ်ႉလိူၵ်ႈမိုဝ်ႉလိူၵ်ႈဝၼ်းယူႇတိၵ်းတိၵ်းၼႃႇ။ ဝႃႈၶၢဝ်းယၢမ်းမၼ်းလီဝႃႈ ဝၼ်းမၼ်းလီဝႃႈ ဝၼ်းပႅတ်ႈဝႃႈ ဝၼ်းလေႃးၵဝိၼၢတ်ႈဝႃႈ ၸိူဝ်းၼႆႉ လူဝ်ႇတူၺ်းဝၼ်းထုၼ်းၼေႃႈ ၸိူဝ်းၼႆႉ။ တီႈတႄႉမၼ်းၸႂ်ႈၼႃႇ ဝၼ်းလီၼႆႉ ႁဝ်းႁဵတ်းမိူဝ်ႈလႂ်ၵေႃႈ လီမိူဝ်ႈၼၼ်ႉၼႃႇ။ ၼႂ်းမင်ႇၵလႃႇ 38 ၵေႃႈ မီးဝႆႉၼၼ်ႉၼႃႇ။ ၶၢဝ်းယၢမ်းလႂ်ၼႆႉ ၵႃႇလဝေႃးၸ ၼိဝႃႇတေႃးၸ သၼ်ႇတုထိၼ်ႇၸ ၵတပုၺ်ႇၺတႃႇ ဢတ္တသမႃႇပတိထိၼ်ႇၸ ဢေႇတမင်ႇၵရမုတ်ႉတမင်ႇ ၼႆႉ ၵႃႇလၶၢဝ်းယၢမ်းလႂ်ၼႆႉ ႁဝ်းလႆႈႁဵတ်းၵၢၼ်တၢင်းလီ ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆႉ ဢၼ်ၼၼ်ႉၼႃႇ ပဵၼ်ၶၢဝ်းယၢမ်းတီႈဢၼ်လီဝႃႈ။ မၼ်းၶႂ်ႈလီၵေႃႈလီဝႃႈ ပေႃးႁဝ်းႁဵတ်းၵၢၼ်တၢင်းမိူၵ်ႈၵေႃႈလႆႈ မၼ်းဢမ်ႇၸႂ်ႈဝၼ်းလီ ဢမ်ႇၸႂ်ႈၶၢဝ်းယၢမ်းလီဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးဢွၼ်ၵၼ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမင်ႇၵလႃႇ မၼ်းလီၵူႈၶိင်ႇၵူႈၶၢဝ်းယၢမ်း ဢၼ်လီၼႆႉဢမ်ႇမီး။ ၵွပ်ႈပိူဝ်ႈၼၼ်ၼႃႇ ပေႃးယဝ်ႉၼႆၵေႃႈ ဢၼ်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆၵေႃႈ ႁႂ်ႈႁဝ်းပိၵ်ႉႁူၼိူဝ်ႉၼၼ်ႉၼေႃႈ။ သဵင်ဢၼ်တီႈမၼ်းလႆႈလွင်ႈလႆႈတႃ သဵင်တီႈဢၼ်မၼ်းၸၢင်ႈမႃးယႃႉမႃးၵဝ်းႁဝ်း သဵင်တၢင်းလင်ပူၼ်ႉမႃးၼၼ်ႉလႄႈသင်ၸိူဝ်းၼႆႉ သဵင်ၸၢၵ်ႈ သဵင်ဢူၼ် သဵင်မေႃးသင်ၸိူဝ်းၼႆႉ ဢၼ်တီႈမၼ်းမႃးယႃႉၼႄၸၢၵ်ႈႁဝ်းၼၼ်ႉၼႆၵေႃႈ ဢဝ်ထိင်းသိမ်းပႅတ်ႈ ယႃႇပေၶဝ်ႈဢူၵ်းၶဝ်ႈၸႂ်။ ဢဝ်သဵင်ၶေႃႈထမ်ႇမတြႃးၼၼ်ႉ ဢဝ်ၶဝ်ႈဢူၵ်းၶဝ်ႈၸႂ်။ ၸင်ႇဝႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ။ လပ်းတႃၼိူဝ်ႉၼႆႉၵေႃႈ ယႃႇပေႁဝ်းမိုၼ်းတႃတိၵ်းတိၵ်းၵၼ်ၼႃႇ။ ၵူၺ်းၵႃႈ ပေႃးၶႂ်ႈလပ်းၶႂ်ႈၼွၼ်းတႄႉၼႆၵေႃႈ ယႃႇပေဝူၼ်ႉဢၼ်ၼိုင်ႈဢၼ်လဵဝ်ၼေႃႈ၊ ႁႃၵၢၼ်ႁႂ်ႈမၼ်းဝူၼ်ႉတိၵ်းတိၵ်း။ ဢမ်ႇၼၼ်ၵေႃႈ ငႅၼ်းၼႃႈတူၺ်းတီႈဢၼ်ငဝ်းလႅင်းဢိတ်းၼိုင်ႈ၊ ပိၼ်ႇလွင်ႈတၢင်းဝူၼ်ႉဢိတ်းၼိုင်ႈ။ ႁၼ်ဝူၼ်ႉ ဝူၼ်ႉႁၼ် ႁၼ်ဝူၼ်ႉ ဝူၼ်ႉႁၼ် ႁႃၵၢၼ်ႁႂ်ႈမၼ်းႁဵတ်းတိၵ်းတိၵ်းၼၼ်ႉၼႃႇ၊ မၼ်းၵေႃႈဢမ်ႇၶႂ်ႈလပ်း ဢမ်ႇၶႂ်ႈၼွၼ်း။ သင်ဝႃႈဢမ်ႇလႆႈလႃးလႃးၼႆ မၼ်းၶႂ်ႈလပ်းပူၼ်ႉတီႈပူၼ်ႉတၢင်းၼႃႇၼႆၵေႃႈ ထုၵ်ႇလီမိုၼ်းၵေႃႈမိုၼ်း ပၢၼ်ၼၼ်ႉၵေႃႈ မိုၼ်းတူၺ်းငဝ်းလႅင်းၵမ်းၼိုင်ႈ တူၺ်းသႅင်လႅင်းၼႆၵမ်းၼိုင်ႈၼႆၵေႃႈ ပေႃးမၼ်းပၢင်ႇမႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းၼွၼ်း ၼင်ႈလပ်းတႃၶိုၼ်းၼႆလႄႈ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇႁဝ်းၼႆႉၶိုၼ်း ထၢတ်ႈၸႂ်တီႈဢၼ်ႁူႉၼၼ်ႉၼႃႇ။ ၵွပ်ႈပိူဝ်ႈၵူႈသၢမ်သႅၼ်းပိူင်ၼႆႉ မၼ်းတေသူင်ႇမႃးတီႈဢၼ်ႁူႉၼႆႉသဵင်ႈသဵင်ႈဢႃႈ။ မၢင်ပွၵ်ႈ မၼ်းၽုတ်းပေႃႇတီႈႁူၵေႃႈ ၸႂ်ႁူႉမၼ်းမီးတီႈသဵင်၊ မၢင်ပွၵ်ႈၽုတ်းပေႃႇတီႈတႃၵေႃႈ ၸႂ်ႁူႉမီးတီႈတႃ၊ မၢင်ပွၵ်ႈတီႈႁူးလင်ၼႆႉသင် တီႈဢရသႃႇ တီႈလွင်ႈတၢင်းတုမ်ႉတိူဝ်ႉၼၼ်ႉၼႆသင် ႁွင်ႉဝႃႈ မၼေႃးဝိၺ်ႇၺၢၼ်ႇၼၼ်ႉ မၼ်းတေၽုတ်းပေႃႇ။ ၸွင်ႇဝႃႈ ဢၼ်လႂ်ၵေႃႈယဝ်ႉ တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတတိၵ်းတိၵ်းၼႆႉ။ ဢမ်ႇမီးသင်လိူဝ်သေဢၼတ်ႉတၼႆႉ။ ႁဝ်းယႃႇၵႂႃႇဝူၼ်ႉ ႁဝ်းယႃႇပေၵႂႃႇဝူၺ်ႇၽၢၼ်ႇ ႁဝ်းယႃႇပေၵႂႃႇဝူၼ်ႉ ဢၼ်တီႈမၼ်းဢမ်ႇပေႃးမီးလွင်ႈမီးတႃသင်ၼၼ်ႉၼႆၵေႃႈ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈတႄႉၼႆၵေႃႈ မဵဝ်းထမ်ႇမတႃႇၶွင်ၸႂ်ဢၼ်ဝႃႈၼႆႉ မၼ်းပဵၼ်ဢၼ်ၵုမ်းထိင်းလႆႈယၢပ်ႇတႄႉတႄႉ။ ပေႃးလီၸွမ်းႁႃမၼ်းၼႆႉ ဢမ်ႇငၢႆႈငၢႆႈ၊ မၼ်းၼမ်ၼႃႇ မၼ်းလိုၵ်ႉၼႃႇ၊ တႃႇတေဢဝ်မၼ်းယူႇ တႃႇတေဢဝ်မၼ်းဢွၵ်ႇမႃးလႆႈၼႆႉ ဢမ်ႇငၢႆႈငၢႆႈ၊ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ ၵွပ်ႈပိူဝ်ႈၼၼ်ၼႆ လွၵ်းလၢႆးတႃႇတေဢဝ်မၼ်းယူႇလႆႈၼၼ်ႉၼႆၵေႃႈ လူဝ်ႇလႆႈၼင်ႈယူႇႁိုင်ႁိုင် ယႃႇပေၼိုင်၊ ၼင်ႈယူႇႁိုင်ႁိုင် ယႃႇပေတူင်ႉပေၼိုင် ၸဵဝ်းထိုင်ဢၼတ်ႉတ။ ပေႃးၵုမ်ႇတူင်ႉၵုမ်ႇၼိုင်ၼႆ ဢတ်ႉတမၼ်းတေလၼ်ႇၶဝ်ႈ၊ ဢမ်ႇၼၼ်ၵေႃႈ ထိၼမိတ်ႉထၼၼ်ႉ သမ်ႉတေၶဝ်ႈၼႆ။ ပေႃးမၼ်းၸဵပ်းၵေႃႈ လိူဝ်သေၶႂ်ႈၼွၼ်းၵၼ်ၼႃႇ၊ သမႃႇထိႁဵတ်းၵၢၼ်ၼႃႇ ၶႂ်ႈလပ်းၶႂ်ႈၼွၼ်းၵၼ်ၼႃႇ။ ၸင်ႇဝႃႈ ပေႃးမၼ်းၸဵပ်းယဝ်ႉၼႆၸိုင်ၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ပိူင်တႅၵ်ႈမၼ်းၼႆႉ မၼ်းမိူၼ်ႁိူဝ်းလမ်းၼိုင်ႈ။ ပေႃးၸိူၵ်ႈမၼ်းၶၢတ်ႇၼႆ ႁူႉဝႃႈႁိူဝ်းမၼ်းၵႂႃႇ၊ မၼ်းၵႂႃႇၼႆသေတႃႉၼႆၵေႃႈ မၼ်းတေဢမ်ႇၶၢတ်ႇ မၼ်းတေဢမ်ႇၸူမ်ၵႂႃႇတၢင်းလႂ်ၼႆ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃးၼၼ်ႉ ၼင်ႇႁိုဝ်လႄႈ မၼ်းတေႁၢင်ႈႁႅၼ်းတီႈယူႇတၼ်းသဝ်းႁဝ်းဝႆႉလီလီၼၼ်ႉၼႆ ႁဝ်းဢမ်ႇလူဝ်ႇၵႂႃႇႁိူဝ်ႉ ဢမ်ႇလူဝ်ႇၵႂႃႇသေၶိင်ႇသေၶၢဝ်းသေယၢမ်းၼႆ ၵႂႃႇသွၵ်ႈႁႃမၼ်းယဝ်ႉဢႃႈ ယူႇဝႆႉလႄႈ။ ပေႃးႁဝ်းတေၵႂႃႇၸွမ်းဢႃႇယုင်ႇ ၸွမ်းၸႂ် တီႈမၼ်းပေႃႇၵိူတ်ႇၶိုၼ်ႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁေပွၵ်ႈၼႆၸိုင် မၼ်းၵႂႃႇတိၵ်းတိၵ်း ႁႃယၢပ်ႇၼႃႇ။ တႃႇႁဝ်းယူႇတီႈၼႂ်းႁၢင်ႈႁႅၼ်း တီႈယူႇတၼ်းသဝ်းႁဝ်းဝႆႉလီလီၵေႃႈ ပေႃးမၼ်းမႃးၵမ်းလႂ်ၼႆၵေႃႈ ႁဝ်းလူဝ်ႇၵွႆပႅတ်ႈၵမ်းၼၼ်ႉၼႃႇ၊ လူဝ်ႇဝၢင်းတူၵ်းၵမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် လွၵ်းလၢႆးတႃႇတေႁႂ်ႈမၼ်း ႁႂ်ႈတူဝ်ၵိလေႇသႃႇၼၼ်ႉ ဢွၵ်ႇမႃးႁႃႁဝ်းငၢႆႈငၢႆႈၼၼ်ႉၼႆႉ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆးၼၼ်ႉ ၸင်ႇဝႃႈ ႁဝ်းလူဝ်ႇႁၢင်ႈႁႅၼ်းတီႈႁဝ်းဝႆႉလီလီ ၼင်ႇႁိုဝ်မၼ်းတေမၼ်ႈၵိုမ်းၼၼ်ႉ ၼင်ႇႁိုဝ်သၢင်ႇထုၵ်ႇလီလီ ၼင်ႇႁိုဝ်ၵိလေႇသႃႇၼႆႉ ၼင်ႇႁိုဝ်ႁူဝ်သိုၵ်းလူင်ၵိလေႇသႃႇၼႆႉ မၼ်းတေၸဵဝ်းမႃး ႁဝ်းတေလႆႈၵွႆမၼ်းပႅတ်ႈဝႆးၼၼ်ႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းၵုမ်ႇၵႂႃႇၵႂႃႇႁႃသွၵ်ႈႁႃမၼ်းယူႇ ၵူႈၵႂႃႇၵူႈၽၢႆႇၵူႈပၢႆးၼႆႉ ၵႂႃႇႁႃသွၵ်ႈယူႇ ဝၢၼ်ႈၼႆႉမိူင်းၼႃႈ တီႈၼၼ်ႈတီႈၼႃႈၼႆတႄႉ မၼ်းဢမ်ႇၺႃးတူဝ်မၼ်းတႄႉ၊ မၼ်းၵုမ်ႇၵႂႃႇၺႃးလုၵ်ႈၼွင်ႉတပႄးမၼ်းၵႅၼ်ႇ။ ဢမ်ႇလႆႈတူဝ်တႄႉမၼ်းၼႃႇ၊ မၼ်းတႄႉထၢင်ႇႁၢင်ႈၼွၼ်းၼႆလႄႈ ၸႂ်ႉလုၵ်ႈၼွင်ႉသင်ႇႁဝ်းတိၵ်းတိၵ်းၵႅၼ်ႇၼႃႇ။ မိူဝ်ႈလႂ်မိူဝ်ႈလႂ်ၵေႃႈ ဢမ်ႇၺႃးတူဝ်မၼ်းၼႆပွၵ်ႈဢႃႈ၊ ၵၢတ်ႈမၼ်းယူႇတိၵ်းတိၵ်းၵၼ်ၼႃႇ။ ၵူၺ်းၵႃႈ ပေႃးဝႃႈမိူဝ်ႈႁႅင်းႁဝ်းဢွၼ်ႇမႃးယဝ်ႉၼႆ မၼ်းၵိုင်ႉၵၢင်ႉမႃးၼႆ ႁဝ်းၵေႃႈထွႆၵၢတ်ႈမၼ်းၼႆ။ ၵွပ်ႈပိူဝ်ႈၼၼ်ၼႆ ႁဝ်းႁၢင်ႈႁႅၼ်းတီႈယူႇတၼ်းသဝ်းဝႆႉလီလီ။ ပေႃးမၼ်းမႃးယဝ်ႉၼႆၵေႃႈ ႁဝ်းၽွမ်ႉဢႃႈ တႃႇတေတေႃႇတိုၵ်းသႂ်ႇမၼ်း၊ မၼ်းၵေႃႈၵွႆၵမ်းလႂ်ၵမ်းၼၼ်ႉၵမ်းလဵဝ်။ ဢၼ်ၼႆႉ လၢႆးဢၼ်ႁဝ်းဢွၼ်ၵၼ်ၼင်ႈမိူဝ်ႈလဵဝ်ၼႆႉ မၼ်းမိူၼ်ၼၼ်ၼင်ႇၵဝ်ႇ။ ႁဝ်းႁၢင်ႈႁႅၼ်းတီႈယူႇတၼ်းသဝ်းႁဝ်းဝႆႉ၊ ႁၢင်ႈႁႅၼ်းတပ်ႉသိုၵ်းႁဝ်းဝႆႉလီလီ။ ပေႃးပဵၼ်မဵဝ်းမိတ်ႈၼႆၵေႃႈ လပ်ႉဝႆႉၽၢႆႇၽၢႆႇ၊ ပေႃးပဵၼ်မဵဝ်းၵွင်ႈၼႆၵေႃႈ ႁၢင်ႈႁႅၼ်းဝႆႉလီလီ။ ပေႃးမၼ်းၽုတ်းပေႃႇမႃးၵမ်းလႂ်ၵေႃႈ ၽၼ်းၵမ်းၼၼ်ႉ၊ ၽုတ်းပေႃႇမႃးၵမ်းလႂ်ၵေႃႈ ယိင်းၵမ်းၼၼ်ႉလႄႈ ဢမ်ႇၶၢမ်ႇလႆႈၼင်ႇၵဝ်ႇသေ မၼ်းတိုၼ်းၵွႆၵေႃႉလႂ်ၵေႃႉၼၼ်ႉပႅတ်ႈဢႃႈ။ မၼ်းလူဝ်ႇဢဝ်ႁူဝ်ငဝ်ႈမၼ်းၵွႆၵွၼ်ႇၼႃႇ၊ ဢၵျွင်းမၼ်းၼၼ်ႉ ႁူဝ်သိုၵ်းလူင်မၼ်းၼၼ်ႉ။ ပိူင်လူင်မၼ်းၵေႃႈ ဢတ်ႉတတိတ်ႉထိ တူဝ်ၼႆႉ ဝိၸိၵိတ်ႉသႃႇတူဝ်ၼႆႉ ၵူၺ်းၵႃႈ မၼ်းဢမ်ႇႁၼ်လႆႈငၢႆႈငၢႆႈၼင်ႇၵဝ်ႇ။ ပေႃးမၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းၼႆႉ ပေႃးမၼ်းႁႅင်းၶိုၼ်ႈ ႁႅင်းၶိုၼ်ႈ မၼ်းၸဵပ်းႁၢႆ ၸဵပ်းႁၢႆၼႆၵေႃႈ မၼ်းတိုၵ်ႉပဵၼ်လုၵ်ႈၼွင်ႉတပႄးမၼ်းၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈပဵၼ်တူဝ်မၼ်းတႄႉတႄႉတိူဝ်ႉ။ ၼႆႉၸင်ႇဝႃႈ ဢၼ်ပိူၼ်ႈႁဝ်းမႃးႁဵတ်းၸၢင်ႈတိုဝ်းၵမ် ၵူၺ်းၵႃႈ ဢမ်ႇၸၢင်ႈႁဵတ်းသင်တိူဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉတူၺ်း တင်ႈတႄႇၸိၵ်းဢဝ်တေႃႇပၢႆတိၼ်ၼႆႉ မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ဢၼ်ႁဝ်းယုမ်ႇဝႃႈ မၼ်းမီးယူႇႁႃႉ ႁူဝ်ဢၼ်ဝႃႈ မိုဝ်းၶႃ ပေႃးတူၺ်းၶဝ်ႈၵႂႃႇလီၼႆႉ ဢမ်ႇမီးသင်တႄႉ။ မၼ်းပဵၼ်ဢၼ်ယွၵ်ႇဢၼ်လႅၵ်ႈ။ တူဝ်ႁဝ်းၼၼ်ႉၵေႃႈ မၼ်းမိူၼ်ၼင်ႇၼင်ႁေႃႇဝႆႉလႄႈ တေႃႇတႄႉဝႃႈ မၼ်းမီးႁူဝ် မီးၶႃ မီးမိုဝ်း တီႈမၼ်းႁူမ်ႇႁဝ်းဝႆႉ ၸိူင်ႉၼႆၵူၺ်းၼင်ႇၵဝ်ႇ။ ပေႃးမႃးတူၺ်း ပေႃးတေဢဝ်ၼႂ်းရူႇပထမ်းဝႃႈ ပေႃးတေဢဝ်တႃၼိူဝ်ႉတူၺ်းဝႃႈၼႆၸိုင် ဢဝ်ၼင်လွၵ်ႈဢွၵ်ႇၵေႃႈ ဢမ်ႇမီးသင်ယဝ်ႉၼႃႇ။ ဢၼ်ႁဝ်းယုမ်ႇဝႃႈ ပဵၼ်ၶႃပဵၼ်မိုဝ်းၼႆႉ မီးၵႃႈၼိူဝ်ႉလႅင်ၼၼ်ႉ။ ပေႃးဢဝ်ၼိူဝ်ႉဢွၵ်ႇၼႆၵေႃႈ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ မီးလုၵ်ႇ။ ပေႃးလုၵ်ႇႁၵ်းလုၵ်ႇၵွႆ ၵူၼ်ႇပင်းၵႂႃႇယဝ်ႉၼႆၵေႃႈ ဢမ်ႇမီးသင်တႄႉယဝ်ႉ ႁၢႆမူတ်း။ ပေႃးတေဝႃႈ ပိုၼ်ႉငဝ်ႈၶၢမ်ႇ တင်ႈတႄႇငဝ်ႈႁူဝ်ပိုင်းမႃးၼႆၵေႃႈ တင်ႈတႄႇႁဝ်းမႃးတႄႇပတိသၼ်ႇထီႇၼၼ်ႉၵေႃႈ ႁူဝ်ၵေႃႈဢမ်ႇပႆႇမီး မိုဝ်းၵေႃႈဢမ်ႇပႆႇမီး ၶႃၵေႃႈဢမ်ႇပႆႇမီး တေႃႇတႄႉပဵၼ်ၵွၼ်ႈလိူတ်ႈၼႆလႄႈ ယူႇၼႂ်းတွင်ႉၼၼ်ႉ။ ပေႃးႁိုင်ပဵၼ်ႁိုင်မႃး လိူၼ် 2 လိူၼ် 3 လိူၼ်မႃးၼႆႉ ၸင်ႇလႆႈၽုတ်းဢွၵ်ႇမႃး ႁူဝ်ဝႃႈ မိုဝ်းဝႃႈ ၶႃဝႃႈ ၸိူဝ်းၼႆႉ။ မၼ်းတေလီယၢမ်းလီၼႆၵေႃႈ ယင်းပႆႇႁူႉတိူဝ်ႉ။ ၶႃႁၵ်းဢႃႈ မိုဝ်းႁၵ်းဢႃႈ ဢင်ႇၵႃႇလၵ်ႉၶၼႃႇၼႆႉ လီတဵမ်မႃး ဢမ်ႇတဵမ်မႃး ပေႃးဢမ်ႇပႆႇဢွၵ်ႇမႃးၵေႃႈ ဢမ်ႇပႆႇႁူႉတိူဝ်ႉ။ ထိုင်တီႈဢွၵ်ႇမႃးၵေႃႈ သမ်ႉတေလႆႈၸႂ်ႉၶၢဝ်းယၢမ်းထႅင်ႈ လၢႆလိူၼ်ထႅင်ႈဝႃႈ ၸွင်ႇမၼ်းတေမေႃဢုပ်ႇမေႃလၢတ်ႈ ၸွင်ႇမၼ်းတေၸၢင်ႈမေႃၵႂႃႇမေႃပႆမိူၼ်ပိူၼ်ႈ။ ၼၼ်ႉၼႃႇ ႁဝ်းဝႃႈ တင်ႈတႄႇမႃးတႄႇပတိသၼ်ႇထီႇၼၼ်ႉၼႆၵေႃႈ ယင်းပႆႇမီးသင်တိူဝ်ႉ၊ ပႆႇမီးႁူဝ် မီးၶႃ မီးမိုဝ်းတိူဝ်ႉ။ ထိုင်တီႈတၢႆမႃးၼႆၵေႃႈ ဢမ်ႇမီးသင်ၼင်ႇၵဝ်ႇ။ ၼႆၵေႃႈ ပိူဝ်ႈၼၼ်ၼႆ ႁဝ်းဝူၼ်ႉထတ်းသၢင်တူၺ်း ၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢေႃႈ တီႈတႄႉတႄႉ မၼ်းဢမ်ႇၸႂ်ႈၶွင်ႁဝ်းယႃႇၼႆ ၸိူဝ်းႁေလွင်ႈလူးၼႆၼႆႉ။ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈ တေလႆႈတၢႆလူးၼႆ၊ တိုၼ်းတေလႆႈတၢႆမၢၼ်ႇမၢၼ်ႇလူးၼႆ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၵူႈၵေႃႉၼႆႉ မၼ်းလိူၵ်ႈၵိူတ်ႇလႆႈၵေႃႉ။ ၵွပ်ႈပိူဝ်ႈၵၢမ်ႇသူင်ႇၽွၼ်းဢၵျူဝ်းမႃးလႄႈ ႁဝ်းႁဵတ်းသင်ဝႆႉၵေႃႈ ႁဝ်းၵေႃႈတေလႆႈမႃး။ ႁဵတ်းလီၵေႃႈတေလႆႈၸၢမ်ႇ၊ ႁဵတ်းဢမ်ႇလီၵေႃႈတေလႆႈၶၢမ်ႇ။ ၵူၺ်းၵႃႈ ဢၼ်မၼ်းလီယူႇ ဢၼ်မၢၵ်ႈမီးလီပဵၼ်ၼႆႉ ပဵၼ်ပိူင်ၼိုင်ႈ၊ ၵၢမ်ႇၽႂ်ၵၢမ်ႇမၼ်း။ မဵဝ်းၵူၼ်းၵၢမ်ႇလီ မၼ်းမိူၼ်ၼင်ႇၽၢႆးႁိူဝ်းလူင်းၼမ်ႉ၊ ဢမ်ႇပေႃးလႆႈႁဵတ်းႁိူဝ်ႉသင်ဢႃႈ၊ တေႃႇတႄႉၽၢႆးၵေႃႈထိုင်ဝႆးဢႃႈ။ မိူၼ်ၼင်ႇၵူၼ်းၵၢမ်ႇႁၢႆႉၼႆႉ မိူၼ်ၼင်ႇၽၢႆးႁိူဝ်းၶိုၼ်ႈလႆၼမ်ႉ။ ပေႃးႁဝ်းတေမုင်ႈမွင်းၵၢမ်ႇဝႃႈ ၵၢမ်ႇၵဝ်လီမႃးၵွၼ်ႇၼႆ ၵွႆႈႁဵတ်းလႄႈ၊ ၵဝ်တူဝ်တၼ်းမႃးၵွၼ်ႇၼႆ ၵွႆႈႁဵတ်းလႄႈၼႆၼႆႉ ပေႃးလိူဝ် ႁဝ်းပေႃးပဵၼ်ၸိူင်ႉၼႆယူႇၼႆ ႁဝ်းသမ်ႉမုင်ႈမွင်းၵၢမ်ႇဢဝ်ၼႆတႄႉၵေႃႈ ၶႅၼ်းယၢပ်ႇဢႃႈ။ ၼမ်ႉမၼ်းတေထွင်ႈတိၵ်းတိၵ်းၼႃႇ၊ ဢၼ်ဝႃႈမၼ်းတေၶိုၼ်ႈၼႆႉ မၼ်းဢမ်ႇမီးဢႃႈ၊ မၼ်းလူဝ်ႇလွင်ႈတိၵ်းတိၵ်းဢႃႈ။ မိူၼ်ၼင်ႇလိူၼ်လွင်ႈၼၼ်ႉၼႃႇ ၶဝ်ႈၵႂႃႇၸူးလိူၼ်လပ်းဢႃႈ။ ပေႃးႁဝ်းဢမ်ႇၶတ်းၸႂ်ၼႆၵေႃႈ ဢမ်ႇလႆႈ၊ ႁဝ်းလူဝ်ႇမိူၼ်ၼင်ႇလိူၼ်မႆႈ ၶိုၼ်ႈၵႂႃႇၸူးလိူၼ်မူၼ်းၼၼ်ႉ။ မိူၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်၊ ပဵၼ်ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင်၊ ဢမ်ႇၸႂ်ႈပဵၼ်ၵေႃႉဢၼ်တူၵ်းတႅမ်ႇတူၵ်းယေႃႇ။ ဢၼ်ၼႆႉၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် လႄႈ ႁဝ်းပေႃးတေၽႃႈဝၢင်းလႆႈဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ တိုၼ်းဢၼ်ႁဝ်းထွမ်ႇတြႃးၵႂႃႇႁေ တိုၼ်းႁဝ်းၵေႃႈ သမ်ႉၸၢင်ႈတြႃးၵႂႃႇႁေ။ ၵေႃႈၼႆ သွင်မႃး လွင်ႈၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းၸဵပ်း မၼ်းတုၵ်ႉၶၼႆႉ ထမ်ႇမတႃႇၶွင်ၸႂ် ဢၼ်ဝႃႈၼႆႉ မၼ်းတိုၼ်းပိဝ်ဢႃႈ မၼ်းတိုၼ်းၽုင်ႉဢႃႈ။ ဢမ်ႇၸႂ်ႈဝႃႈ ၸႂ်ပိဝ်လႄႈ မၼ်းပဵၼ်တြႃး ဢမ်ႇၸႂ်ႈ။ ၸႂ်ပိဝ်ၼၼ်ႉၵေႃႈ ပဵၼ်တြႃး။ ဢၼ်လႂ်မၼ်းပဵၼ်တြႃးၼႆႉ မၼ်းဢမ်ႇမီး။ ဢၼ်ၼႆႉပဵၼ်တြႃးလူး ဢၼ်ၼႆႉဢမ်ႇပဵၼ်တြႃးလူး။ မၼ်းလူဝ်ႇႁၼ်တူဝ်ၵူၺ်း ၸႂ်ၼႆႉ လူဝ်ႇပဵၼ်ၸိူင်ႉၼၼ်ၸိူင်ႉၼႆယဝ်ႉၼႆ ဢမ်ႇၸႂ်ႈ။ ၸႂ်တီႈဢၼ်မၼ်းၽုင်ႉပိဝ်ၼၼ်ႉၼႆႉၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉတၢင်းလင် တိုၵ်ႉဝူၼ်ႉတၢင်းၼႃႈယူႇ။ မိူဝ်ႈလဵဝ်ၼႆႉ ဢမ်ႇဝူၼ်ႉသင်ဢေႃႈၼႆ။ တၢင်းလင်ပူၼ်ႉမႃးၼၼ်ႉၼႆႉ မၼ်းၵေႃႈသုတ်းသဵင်ႈၵႂႃႇယဝ်ႉ။ ႁဵတ်းလီႁဵတ်းၸႃႉၵေႃႈ မၼ်းဢမ်ႇဢဝ်ၶိုၼ်းလႆႈ။ ႁဝ်းတေၵုမ်ႇၵႃႈဝူၼ်ႉ မီးမိူဝ်ႈသုတ်းမိူဝ်ႈသဵင်ႈ မီးၶွပ်ႇမီးလႅၼ်ၼႆၵေႃႈ မၼ်းပဵၼ်တီႈဢၼ်ယဝ်ႉတူဝ်ႈလႆႈ။ ႁဝ်းဝႃႈဝူၼ်ႉလွင်ႈတီႈဢၼ်မၼ်းသုတ်းၼေႃႈ။ ပေႃးဝူၼ်ႉလွင်ႈပဵၼ်တြႃးၼႆႉၵေႃႈ လီၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ် မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းၵႂႃႇဝူၼ်ႉလွင်ႈသင် ၵူၺ်းၵူၺ်းၵေႃႈ ဢမ်ႇႁူႉ လႆႈႁဵတ်းဝႆႉသိုဝ်ႈသိုဝ်ႈႁႃ ဝူၼ်ႉၵႂႃႇ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းၼႃႇ။ ပေႃးႁဝ်းဢမ်ႇတူၺ်း ဢမ်ႇႁူႉႁၼ်သၽႃႇဝ ဢမ်ႇႁၼ် ဝူၼ်ႉၽိၸႃရၼႃ ဢမ်ႇမီးလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆၵေႃႈ မၼ်းၵေႃႈၶဝ်ႈၼႂ်းလွၵ်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တိတ်ႉထိ။ ၵွပ်ႈပိူဝ်ႈၼၼ် လႆႈႁၼ်လႆႈဝူၼ်ႉၼႆႉ ႁဝ်းယႃႇပေလိုမ်းၼႃႇ။ ႁဝ်းဝႃႈ ပေႃးၵႂႃႇဝူၼ်ႉတၢင်းလင်ၼႆႉ မၼ်းသုတ်းယဝ်ႉၼႃႇၼေႃႈ၊ မိူၼ်ၼင်ႇၵူၼ်းတၢႆၵေႃႈ ၼင်ႇၵဝ်ႇ မၼ်းဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်မီးႁိုဝ် ဢမ်ႇႁူႉလႆႈလူး၊ တေပဵၼ်သင်မႃး မိူဝ်ႈၽုၵ်ႈၼၼ်ႉ။ ႁွင်ႉဝႃႈ ဝူၼ်ႉလူမ်းလူမ်းလႅင်းလႅင်းၼၼ်ႉၼႃႇ၊ ဝူၼ်ႉပဵၼ်လူမ်းၵူၺ်းဝႃႈ မၼ်းဢမ်ႇမီးတႄႉဝႃႈ။ တီႈဢၼ်မၼ်းႁၼ်ယူႇၼႆႉ သမ်ႉဢမ်ႇဝူၼ်ႉ၊ တီႈဢၼ်မၼ်းဝူၼ်ႉယူႇၵေႃႈ သမ်ႉဢမ်ႇႁၼ်။ ၼႆႉၵေႃႈ ဢမ်ႇပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ ၼႆႉၵွပ်ႈပိူဝ်ႈၼၼ် ၸႂ်တီႈမၼ်းပဵၼ်ယူႇၸိူင်ႉၼင်ႇၼႆၼႆႉၼႆႉ ၵွပ်ႈပိူဝ်ႈသင်ဢေႃႈ ၸႂ်ပေႉၽူင်ႉပေႉပိဝ် ပေႃးဢမ်ႇၵုမ်းထိင်းလႄႈ မၢင်ၽဝ်ႇၼႆႉ ႁဝ်းသမ်ႉၶႂ်ႈထိင်းလႆႈ။ ပေႃးမိူဝ်ႈလႂ်ႁဝ်းယုမ်ႇယမ် ႁဝ်းၶႂ်ႈထိင်းၸႂ်ႁႂ်ႈၸႂ်ၼိမ်ၼႆႉ မၼ်းပဵၼ်သမႃႇထိဝႆႉလႄႈ ပဵၼ်သမထ။ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်း ဢၼ်ႁဝ်းႁႃႁဵတ်းၵၼ်၊ ဢမ်ႇၸႂ်ႈႁဵတ်းႁႂ်ႈၸႂ်ၼိမ်၊ ဢမ်ႇၸႂ်ႈႁဵတ်းႁႂ်ႈၸႂ်ၵတ်းၸႂ်ယဵၼ် ဢမ်ႇၸႂ်ႈ။ ၸႂ်ႁဝ်းပဵၼ်ၸိူဝ်ႉမီးၸိူဝ်ႉၵိလေႇသႃႇၼႆႉ မၼ်းမွၵ်ႈၵႃႈႁိုဝ်၊ ဢၼ်မၼ်းတဵၼ်ႈမၼ်းသၼ်ႇယူႇၼၼ်ႉ မၼ်းမွၵ်ႈၵႃႈႁိုဝ်ၼႆၵေႃႈ ႁဝ်းလူဝ်ႇလႆႈတူၺ်းဝႃႈ ၸႂ်ၽွင်းယၢမ်းလဵဝ်ၼႆႉပဵၼ်ႁိုဝ်။ ဢမ်ႇၸႂ်ႈႁဵတ်းႁႂ်ႈမၼ်းၼိမ်၊ မၼ်းၸင်ႇတေႁၼ်ၵိလေႇသႃႇလႆႈလီ၊ ၸင်ႇတေႁူႉၸၵ်းတူဝ်ၸဝ်ႈၵဝ်ႇလႆႈလီဝႃႈ ၼႂ်းလေႃးၵလူင်ၼႆႉ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ဢမ်ႇၸႂ်ႈပိူၼ်ႈလူး၊ ပဵၼ်ၵဝ်လုမ်းလုမ်းဢႃႈ။ ဢၼ်ၵဝ်ႁၵ်ႉပိူၼ်ႈၼႆႉ လႅၼ်ၵူၺ်းၼႆႉ။ ႁဝ်းသမ်ႉယုမ်ႇယမ်ဝႃႈ ႁဝ်းႁၵ်ႉပိူၼ်ႈၼႃႇ၊ တီႈတႄႉ ဢၼ်ႁၵ်ႉၼႃႇလိူဝ်ပိူၼ်ႈ သမ်ႉပဵၼ်တူဝ်ၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ႁဝ်းၸင်ႇတေႁူႉမႃး ပေႃးႁဝ်းတူၺ်းယူႇတိၵ်းတိၵ်းၵေႃႈ ပေႃးမၼ်းၸဵပ်း မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅမ်ႈ မၼ်းဢမ်ႇႁၼ်ၽႂ်ဢႃႈ။ ၽြႃးပေႃႇမႃးၵေႃႈ မၼ်းၶႂ်ႈထဵင်ဢႃႈ၊ မၼ်းဢမ်ႇယုမ်ႇၽႂ်ဢႃႈ၊ ၵွပ်ႈပိူဝ်ႈမၼ်းၸဵပ်းၼႃႇၼၼ်ႉၼႃႇ။ မၼ်းၸင်ႇတေႁၼ်ၵဝ်ဢႃႈၼၼ်ႉ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ်ၼေႃႈ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ၶွင်ႁဝ်းတီႈလႂ်လႃႇ။ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ၶွင်ႁဝ်းလူး၊ မၼ်းဢမ်ႇပဵၼ်ၶွင်ႁဝ်းလႆႈၼႃႇ၊ မၼ်းၸီႉမၼ်းသင်ႇႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၸင်ႇလႆႈႁူႉလွင်ႈမၼ်း၊ ပေႃးတူၺ်းၵႂႃႇတူၺ်းမႃးတိၵ်းတိၵ်းၵေႃႈ ၵွပ်ႈၼၼ်လႄႈ ဢေႃႈ တီႈတႄႉၼႆႉ ဢမ်ႇၸႂ်ႈၵဝ်လူးၼႆ ၸႂ်ဢၼ်ဝႃႈၼႆႉ ႁဝ်းၵေႃႈၸင်ႇလႆႈမေႃၽႃႈဝၢင်းလႆႈ။ ပေႃးႁဝ်းယင်းတိုၵ်ႉယုမ်ႇမႃးပဵၼ်ၵဝ်ၼႆႉ မၼ်းၶႂ်ႈၽႃႈဝၢင်းယၢပ်ႇဝႆႉ။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းတေလႆႈမႃးႁဵၼ်းႁူႉဢဝ် ၼႂ်းသုတမယၺၢၼ်ႇ ပိူၼ်ႈႁွင်ႉဝႃႈ ပရိယတ်ႉၼၼ်ႉ၊ ပရိယတ္တိ ပရိယတ်ႉ ႁဵၼ်းႁူႉထွမ်ႇဢဝ်။ ပတိပတ်ႉတိၼႆႉ ၵျၢင်ႉတိုဝ်းၵမ်ဢဝ်၊ ပတိဝေႇထ ႁွတ်ႈၵႂႃႇထိုင်တီႈပဵၼ်ၽွၼ်းဢၵျူဝ်း ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၵူၺ်းၵႃႈၼၼ်ႉ ႁဝ်းယႃႇပေၵႂႃႇမုင်ႈမွင်း၊ ႁဝ်းလူဝ်ႇႁဵတ်းၵၢၼ်မၼ်းၵူၺ်း မိူၼ်ႁဝ်းဝႃႈမႃးတင်ႈတႄႇငဝ်ႈ။ ႁဝ်းၶႂ်ႈလႆႈသင် ၵွပ်ႈပိူဝ်ႈႁဝ်း ၵွပ်ႈပိူဝ်ႈၸၢဝ်းၼႃး ၵူၼ်းႁဵတ်းၼႃး ၵွပ်ႈပိူဝ်ႈၶႂ်ႈလႆႈၶဝ်ႈ မၼ်းၸင်ႇလႆႈႁဵတ်းၼႃး။ ၵူၼ်းႁဵတ်းသူၼ်ၼၼ်ႉ ၵွပ်ႈပိူဝ်ႈၶႂ်ႈလႆႈၽၵ်း မၼ်းၸင်ႇလႆႈႁဵတ်းသူၼ်ၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈ ႁဝ်းၶႂ်ႈႁွတ်ႈၵႂႃႇတီႈၼိပ်ႉပၢၼ်ႇ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းၵေႃႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းၼိပ်ႉပၢၼ်ႇၼၼ်ႉၼႃႇ ႁဝ်းၸင်ႇတေလႆႈ။ ပေႃးႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းယူႇၵေႃႈ ငိူဝ်ႈၼၼ်ႉၼႃႇ။ ၵႂၢမ်းမၢၼ်ႈသမ်ႉႁွင်ႉဝႃႈ လူႇဢႃႉၼၼ်ႉ၊ ၵႂၢမ်းတႆးႁွင်ႉဝႃႈ ငိူဝ်ႈ၊ ပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈ သမ်ႉဢမ်ႇႁၼ်၊ ထမ်းၸႂ်ႈၼႆၵေႃႈ သမ်ႉဢမ်ႇႁူႉ။ ဢၼ်ၼႆႉႁဝ်းဝႃႈ သွင်လွင်ႈၸႂ်ၼေႃႈ။ လွင်ႈသၢမ်ၼႆႉ ၼႂ်းမၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆၵေႃႈ ဢမ်ႇၵူဝ်၊ သုၶပေႃႇမႃးၼႆၵေႃႈ ဢမ်ႇၸူမ်း။ ၵွပ်ႈပိူဝ်ႈသင် တုၵ်ႉၶၼႆႉ ၶႂ်ႈပၢႆႈသိုဝ်ႉပၢႆႈ ဢမ်ႇပူၼ်ႉလႆႈ။ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ဢမ်ႇပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ ၸင်ႇတေၵတ်းယဵၼ်။ ၶႂ်ႈပၢႆႈသိုဝ်ႉပၢႆႈဢႃႈ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ် ပေႃးႁဝ်းႁူႉလွင်ႈတၢင်းမၼ်းယဝ်ႉၼႆၸိုင် ၼႆႁဝ်းၵေႃႈ တေဢမ်ႇတိတ်းပျေႃႇ တိတ်းမူၼ်ႈတိတ်းသိူဝ်း၊ ႁဝ်းၵေႃႈဢမ်ႇၵူဝ်တုၵ်ႉၶၼႆႉ။ ပေႃးႁဝ်းႁူႉလွင်ႈမၼ်း ပေႃးႁဝ်းဢမ်ႇႁူႉလွင်ႈမၼ်းၼႆ ႁဝ်းပၢႆႈမၼ်းတိၵ်းတိၵ်းဢႃႈ။ ဢၼ်တုၵ်ႉၶၼႆႉ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ တႃႇတေပၢႆႈမၼ်းၼႃႇ။ ၵူၺ်းၵႃႈ ပၢႆႈၸိူင်ႉႁိုဝ်ၵေႃႈ လၢႆးတိုၼ်းဢမ်ႇပူၼ်ႉ။ သုၶၼၼ်ႉၼႆႉ မၼ်းယူႇတီႈလႂ် သဝ်းတီႈလႂ်ၵေႃႈ ႁဝ်းၵေႃႈသွၵ်ႈႁႃတိၵ်းတိၵ်းၵၼ်ၼႃႇ ၼင်ႇႁိုဝ်တေလႆႈမႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉၵေႃႈ ႁႂ်ႈႁဝ်းမေႃပွႆႇၽႃႈဝၢင်းမၼ်းမႃးတီႈတူဝ်ၼႆႉၵေႃႈ ႁႂ်ႈၸုၼ်ႉတူဝ်ဝႃႈ ဢမ်ႇၸႂ်ႈတူဝ်ၵဝ်။ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ဝႃႈ ဢမ်ႇၸႂ်ႈၸႂ်ၵဝ်။ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼႆ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၸိူင်ႉၼႆၵႂႃႇ။ ၵမ်းၼႆႉ ႁဝ်းမႃးၶိုၼ်းတီႈဢၼ်ႁဝ်းလႆႈတႄႇႁူဝ်ပိုင်ႈငဝ်းဝႆႉဝႃႈ ၽိုင်ႈၼႆႉၸိူၵ်ႈတွမ်မွၵ်ႇ မႅင်းမူၼ်းၼႆႉသမ်ႉၸိူၵ်ႈတွမ်ၶီႈ။ မဵဝ်းမႅင်းမူၼ်းဢၼ်ဝႃႈၼႆႉ တီႈလႂ်မၼ်းပဵၼ်ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ တီႈလႂ်မၼ်းၵိုၼ်း ၵႂႃႇၸွမ်းၵၼ်ပဵၼ်မူႇပဵၼ်ၽုင် ၵႂႃႇႁႃသွၵ်ႈၵိၼ်။ ပေႃးၵိၼ်မႃးယဝ်ႉၵေႃႈ တီႈလႂ်မၼ်းထုၵ်ႇတီႈၶႆႇ တီႈလႂ်မၼ်းထုၵ်ႇတီႈပွႆႇ မၼ်းပွႆႇမူတ်းဢႃႈ မၼ်းဢမ်ႇႁူႉသင်။ ဢၼ်ထုၵ်ႇတီႈပွႆႇဢႃႈ ဢမ်ႇထုၵ်ႇတီႈပွႆႇ ဢမ်ႇထုၵ်ႇတီႈၶႆႇ ဢမ်ႇထုၵ်ႇတီႈၶႆႇဢႃႈၼႆ။ ပေႃးမၼ်းၵိၼ်ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉမႃးယဝ်ႉၼႆၵေႃႈ မၼ်းမႃးတွမ် ပေႃးမၼ်းမႃးတွမ်ၵေႃႈ မၼ်းၵေႃႈပွႆႇၶႆႇမၼ်းဢႃႈ ၼင်ႇႁိုဝ်ၸိူဝ်ႉၽၼ်းမၼ်းတေၵိုၼ်း။ ၵူၼ်းႁဝ်းထမ်ႇမတႃႇၼႆႉ မၼ်းမိူၼ်ၼၼ်ၼႃႇ။ တီႈလႂ်မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်း တီႈလႂ်မၼ်းပဵၼ်ၵူၼ်းၵိုၼ်းၵူၼ်းၼမ် ၵႂႃႇႁႃတွမ် ၵႂႃႇႁႃႁဵတ်း ၵႂႃႇႁႃမီးမိူဝ်ႈယဝ်ႉမိူဝ်ႈတူဝ်ႈ။ ၵူၼ်းႁဝ်းၼႂ်းလေႃးၵလူင်ဢၼ်ဝႃႈၼႆႉ မၼ်းတၼ်း ၵၢၼ်ဢၼ်ၼႆႉၵေႃႈလူဝ်ႇႁဵတ်း ၵၢၼ်ဢၼ်ၼႃႈၵေႃႈလူဝ်ႇႁဵတ်း လုၵ်ႈၵေႃႈလူဝ်ႇတူၺ်း လၢၼ်ၵေႃႈလူဝ်ႇတူၺ်းၼႆႉ ဢဝ်ဢၼ်ၼႆႉပဵၼ်ၶေႃႈဢၢင်ႈ။ ၵွပ်ႈပိူဝ်ႈၼၼ် တီႈလႂ်မၼ်းမၢၵ်ႈမီးလီပဵၼ် တီႈလႂ်မၼ်းမီးယဝ်ႉမီးထႅင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈႁိူၼ်းၵေႃႈ မီးလင်ၼိုင်ႈပေႃးသွင်လင် သွင်လင်ပေႃးသၢမ်လင်။ မိူင်းၼႆႉၵေႃႈလီႁဵတ်း မိူင်းၼႃႈၵေႃႈလီႁဵတ်း ပေႃးမီးပေႃးၸွတ်ႇပေႃးၸႂ်ႉမူတ်းဢႃႈ။ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈ။ ပေႃးႁဝ်းလီႁဵတ်းၵၢၼ်တၢင်းလီၼိုင်ႈပွၵ်ႈၼႆၵေႃႈ ဢမ်ႇပႆႇတၼ်းၼႃႇ လုၵ်ႈၵေႃႈဢမ်ႇပႆႇပေႉတူဝ်။ ပေႃးလုၵ်ႈႁဝ်းသမ်ႉလၢၼ်ထႅင်ႈၵမ်းၼႆႉ ပေႃးလၢၼ်ႁဝ်းသမ်ႉလႅၼ်ထႅင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈ မီးယဝ်ႉသမ်ႉၶႂ်ႈမီးထႅင်ႈ လႄႈသင်ၸိူဝ်းၼႆႉ မၼ်းမိူၼ်ၼင်ႇ မႅင်းမူၼ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၸိူၵ်ႈတွမ်ဢၶီႈ တွမ်ဢၼ်မူၼ်ႈဢၼ်ပျေႃႇ။ ထၢင်ႇဝႃႈမၼ်းပဵၼ်ၶွင်လီ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢၢပ်ႈမိူၼ်ၼင်ႇတီႈ ဢသၢၵ်ႈယၢဝ်းပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉပီ တီႈတႄႉၵေႃႈဢမ်ႇယၢဝ်းတၢၼ်ႇ။ ႁဵတ်းမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈ။ တီႈလႂ်မၼ်းမီးဢၵျူဝ်း တီႈလႂ်မၼ်းပဵၼ်ဢၼ်မူၼ်ႈဢၼ်ပျေႃႇဢၼ်သိူဝ်းၼႆၵေႃႈ ၵႂႃႇႁႃတီႈၼၼ်ႈ ၵႂႃႇႁဵတ်းတီႈၼၼ်ႈ။ ဢၼ်ၼႆႉမၼ်းပဵၼ်ထုင်းၸၢမ်ႇၶွင်မႅင်းမူၼ်းၼႆႉ ပဵၼ်ၸိူင်ႉၼၼ်။ ႁႃၵိၼ်ဢၼ်တူႇဢၼ်ၼဝ်ႈ ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉ မၼ်းၵေႃႈသမ်ႉထၢင်ႇဝႃႈပဵၼ်ဢၼ်လီယူႇတိၵ်းတိၵ်း။ ၵိၼ်လႆႈၵိုဝ်ၵိၼ် ၶႆႇလႆႈၵိုဝ်ၶႆႇ ၼႆႉ ထုင်းၸၢမ်ႇၶွင်မႅင်းမူၼ်းၼႃႇ။ ၵူၺ်းၵႃႈ ဢၼ်လီဢၼ်ထွတ်ႈဢၼ်မျၢတ်ႈ ဢၼ်ပဵၼ်ၼမ်ႉႁွမ်ၼမ်ႉၸဵမ်း ဢရသႃႇၼႆႉ မၼ်းသမ်ႉၸိူၵ်ႈၵိၼ် ၸိူၵ်ႈၵိၼ်ဢၼ်တူႇဢၼ်ၼဝ်ႈ ပဵၼ်မဵဝ်းၶီႈလႄႈသင် ပဵၼ်ဢၼ်မဵဝ်းတူႇမဵဝ်းၼဝ်ႈ ၸိူဝ်းၼႆႉလႄႈသင် ၼႆႉ ၼႂ်းလူၵ်ႈလေႃးၵလူင်ၼႆႉ ပေႃးဢမ်ႇႁူႉၼႆၵေႃႈ မၼ်းမိူၼ်ၸိူင်ႉၼၼ် ႁဵတ်းၵႂႃႇၵႃႈဝႃႈၵႃႈပဵၼ် မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ တေဢမ်ႇတၢႆႁေပွၵ်ႈ။ ၵွပ်ႈပိူဝ်ႈၼၼ် ႁဝ်းဝႃႈၼၼ်ၼႆၵေႃႈ ပေႃးမႃးတႅၵ်ႈၼိူင်းတူၺ်းၼႆ ၸွင်ႇဝႃႈႁဝ်းမီးၼမ်ၵေႃႈ တုၵ်ႉၶၼမ်ဢၼ်ၼႆႉ။ ႁိူၼ်းတၢင်းၼႆႉၵေႃႈလီတူၺ်း ႁိူၼ်းတၢင်းၼႃႈ မၢင်ၵေႃႉမီးႁိူၼ်းၼမ်ၼူၼ်ႉ ယၢင်ႇၵုင်ႇၵေႃႈမီး မိူင်းၶႄႇၵေႃႈမီး ပၢင်သၢင်းၵေႃႈမီး မိူင်းမၢၼ်ႈၵေႃႈမီး ၸဵင်းတုင်ၵေႃႈမီး တႃႈၶီႈလဵၵ်းၵေႃႈမီး မႄႈသၢႆၵေႃႈမီး ၼၼ်ႉၼႃႇ။ ႁိူၼ်းၼႆႉၵေႃႈလီတူၺ်း ႁိူၼ်းၼႃႈၵေႃႈလူတူၺ်း ၵေႃႈပဵၼ်တုၵ်ႉၶၼင်ႇၵဝ်ႇ မီးၼမ်ၵေႃႈ မီးလႃးလႃးၵေႃႈသမ်ႉ လူဝ်ႇႁဵတ်းႁႂ်ႈမၼ်းမီးၼၼ်ႉၼေႃႈ။ ပေႃးမီးမႃးၵေႃႈသမ်ႉတုၵ်ႉၶ ၵူၺ်းၵႃႈ ပေႃးမီးယဝ်ႉၵေႃႈသမ်ႉဢမ်ႇယဝ်ႉ။ ႁူၼၼ်ႉထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ မၢၵ်ႇတႃၼၼ်ႉတူၺ်းယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ႁူလင်ၼၼ်ႉၼူမ်ယဝ်ႉၼႆၵေႃႈသမ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ၵိၼ်ယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ၼုင်ႈယဝ်ႉ ထီးယဝ်ႉ တိူဝ်ႉယဝ်ႉ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ၸိူၵ်ႈယဝ်ႉၼႆၵေႃႈ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်ၼၼ်ႉသမ်ႉၸၢင်ႈၼူမ်ဢၼ်ၽိတ်း။ လိၼ်ႉ သူပ်းၼၼ်ႉ သမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉ သမ်ႉၸၢင်ႈထိတိူဝ်ႉၼုင်ႈဢၼ်ၽိတ်း၊ ၸႂ်ၼႆႉ သမ်ႉၸၢင်ႈၸိူၵ်ႈဢၼ်ၽိတ်း။ မၼ်းပဵၼ်ဢၼ်ၽိတ်းလွၼ်ႉလွၼ်ႉၼႃႇ၊ မၼ်းဢမ်ႇမီးမေႃဢိမ်ႇ မေႃတိူၵ်ႈ မီးမေႃသဵင်ႈႁေပွၵ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈၶၢဝ်းယၢမ်းမၼ်းႁဝ်းဝႃႈ ၵေႃႉလႂ်ၵေႃႉၼၼ်ႉၼႆႉၵေႃႈ ၵၢၼ်တြႃးဢၼ်ဝႃႈၼႆႉ ႁဝ်းပႂ်ႉထဝ်ႈမႃးၵေႃႈ ႁဵတ်းလႄႈၼႆႉ မၼ်းလႆႈဢဝ်ၼႃႇ။ မိူၼ်ႁဝ်းႁႃးၵူႈၵေႃႉ ဢၼ်ထဝ်ႈမႃးၵေႃႈ ႁူႉၵၼ်ၵူႈၵေႃႉ။ ပေႃးဢႃႇယုဢသၢၵ်ႈၼမ်မႃးၵေႃႈ ယေႃးၵႃႇၼႆႉမႃး ယၢင်ႇၵွႆးၵွႆးၵေႃႈ ဢမ်ႇႁူႉ။ ယေႃးၵႃႇၼႆႉ ဢသၢၵ်ႈၼမ်မႃးၼႆႉ ယေႃးၵႃႇတေႁၢႆၸွမ်းဢသၢၵ်ႈ ဢမ်ႇၸႂ်ႈဝႃႈ။ ထဝ်ႈၼမ်ၵေႃႈ ယေႃးၵႃႇၵေႃႈၼမ်ဝႃႈ။ ၵူၼ်းထဝ်ႈၼႆႉ ပေႃးပဵၼ်ငၢႆႈ သမ်ႉႁၢႆယၢပ်ႇဝႃႈ။ မၼ်းမိူၼ်မိူဝ်ႈႁဝ်းတိုၵ်ႉမီးဝႃႇမီးႁႅင်း တိုၵ်ႉပဵၼ်လုၵ်ႈဢွၼ်ႇၼႃႇၼေႃႈ။ တူဝ်ၼႆႉ ပေႃးပဵၼ်ငၢႆႈၵေႃႈ သမ်ႉႁၢႆငၢႆႈၼၼ်ႉၼႃႇ၊ ႁႅင်းမၼ်းမီးယူႇလူး။ တႄႇဝႃႈ ၵူၼ်းထဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႇ၊ ပဵၼ်တႄႉငၢႆႈ ႁၢႆၼႆႉယၢပ်ႇၼၼ်ႉၼႃႇ။ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်း၊ တေၸၢင်ႈသင်တႄႉတႄႉၵေႃႈ ဢမ်ႇၸၢင်ႈၸၢင်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈ တြႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈပဵၼ်တြႃးၵူၼ်းထဝ်ႈ။ ပေႃးႁဝ်းၼုမ်ႇၵေႃႈ ႁဝ်းၸဵဝ်းႁဵတ်းၵေႃႈ မၼ်းထိုင်ဝႆးၼၼ်ႉၼႃႇ၊ မၼ်းပိူင်ႈၵၼ်။ ပေႃးႁဝ်းထဝ်ႈမႃး တေႁဵတ်းသင်တႄႉတႄႉၵေႃႈ ၸႂ်ၼႆႉ မၢင်ပွၵ်ႈသူႈယူႇ၊ ၶၼ်ႇထႃႇႁဝ်းသမ်ႉ ပေႉလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယႃႇပေပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း။ ၽြႃးပဵၼ်ၸဝ်ႈ ဝႃႈဝႆႉႁေႃးဝႆႉတႄႉၼႆၵေႃႈ မၢတ်ႈပႃးၼႂ်းပထမဢယွႆႇၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ မၼ်းတေလႆႈႁဵတ်း ဢတ်ႉတႁိတဝႃႈ။ တေလႆႈႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ လေႃးၵီႇလႄႈသင် လေႃးၵုတ်ႉတရႃႇလႄႈသင် တေလႆႈႁဵၼ်းမိူဝ်ႈၶၢဝ်းယၢမ်းၼၼ်ႉဝႃႈ မိူဝ်ႈဢမ်ႇပႆႇပူၼ်ႉ 25 တိူၼ်ၼၼ်ႉ။ ၵႃႈၼႆႉ ပေႃးႁဵၼ်းယဝ်ႉ ၼႂ်းၶၢဝ်းတၢင်း 26 တေႃႇထိုင် 50 ပီၼႆႉ တေလႆႈပဵၼ်ပရႁိတ။ ဢၼ်တူဝ်ၸဝ်ႈၵဝ်ႇ လႆႈႁၢမ်ႈႁဵၼ်းမႃး ၼႂ်းလေႃးၵလေႃးၵီႇၼၼ်ႉၼႆႉ ထုၵ်ႇလီႁဵတ်းလီသၢင်ႈ သၢင်ႈ လွင်ႈလေႃးၵီႇလႄႈသင်ၼႆၵေႃႈ လူဝ်ႇလႆႈၶတ်းၸႂ်မိူၼ်ၼၼ်။ မၼ်းပဵၼ်ၶၢဝ်းယၢမ်း လူဝ်ႇႁဵတ်းလူဝ်ႇသၢင်ႈ လူဝ်ႇသင်ႇလူဝ်ႇသွၼ်ဝႃႈ ပိင်ႇၺႃႇတၢင်းႁူႉတၢင်းမေႃ တီႈတူဝ်ၸဝ်ႈၵဝ်ႇမီးၼၼ်ႉ လေႃးၵီႇလႄႈသင်ၸိူဝ်းၼႆႉ လွင်ႈတႄႇၼႃႈႁေႃတေႃႇႁိူၼ်းၸိူဝ်းၼႆႉၼႆႉ လူဝ်ႇလႆႈႁဵတ်းမိူဝ်ႈၶၢဝ်းယၢမ်းၼၼ်ႉဝႃႈ လူဝ်ႇလႆႈႁဵတ်းလႆႈႁႃမိူဝ်ႈၶၢဝ်းယၢမ်းၼၼ်ႉဝႃႈ။ ပေႃးဝၢႆးသေဢသၢၵ်ႈ 50 တေႃႇထိုင် 75 လိူဝ်လိူဝ်ၵႂႃႇၼႆႉၼႆႉ ဢမ်ႇလူဝ်ႇႁဵတ်းသင်ယဝ်ႉဝႃႈ၊ လူဝ်ႇဢဝ်ပိူင်ၸဝ်ႈၵဝ်ႇ လူဝ်ႇလႆႈႁဵတ်းဢတ်ႉတႁိတဝႃႈ။ မိူၼ်ၼင်ႇတၢင်းလင်ပူၼ်ႉမႃးၼၼ်ႉၼႆႉ ႁဝ်းလႆႈႁဵတ်းဝႆႉ ႁဝ်းလႆႈမႃးၸၢမ်ႇပွႆႇ ၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်ၼႆႉၼႆႉၵေႃႈ ၼင်ႇႁိုဝ်လႄႈ မၼ်းတေလီလႄႈသေ ဢွၼ်တၢင်းလိူဝ်သေၵဝ်ႇၼၼ်ႉၼႆႉၵေႃႈ သမ်ႉလူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇၼမ်ၼမ်ဝႃႈ။ ပေႃးပဵၼ်ၵူၼ်းမဵဝ်းၼႂ်းလူၵ်ႈလေႃးၵလူင်ၼၼ်ႉၼႆႉၵေႃႈ ၼင်ႇႁိုဝ်တူဝ်ၸဝ်ႈၵဝ်ႇတေမီးပၢႆးယူႇလီ ၼင်ႇႁိုဝ်တူဝ်ၸဝ်ႈၵဝ်ႇတေမီးယေႃးၵႃႇတၢင်းၸဵပ်းတၢင်းမႆႈ ၸိူဝ်းၼႆႉၵေႃႈ လူဝ်ႇလႆႈမေႃလုမ်းလႃးၸဝ်ႈၵဝ်ႇ လူဝ်ႇလႆႈမေႃယူႇမေႃၵိၼ်မေႃသဝ်းဝႃႈ။ ဢၼ်လႂ်ႁဝ်းၵိၼ်ဢမ်ႇမႅၼ်ႈၵေႃႈ ယႃႇပေၵိၼ်ဝႃႈ။ ပေႃးၵိၼ်ယဝ်ႉသမ်ႉ ႁဝ်းၵႆႉၼႃႇတုၵ်ႉၶ ၵိၼ်ယဝ်ႉမၼ်းဢမ်ႇမႅၼ်ႈယေႃးၵႃႇလူး မၼ်းဢမ်ႇမႅၼ်ႈၼႂ်းတူဝ်ၼႂ်းလိူတ်ႈႁဝ်းၵေႃႈ ဢမ်ႇလီၵိၼ်ဝႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇမေႃထိင်းတူဝ်ႁဝ်းၼင်ႇၵဝ်ႇ လူဝ်ႇမေႃယူႇမေႃသဝ်းဢၼ်ၼႆႉ ပေႃးဢဝ်ၼႂ်းလူၵ်ႈလေႃးၵ ပေႃးဢဝ်ၼႂ်းၸၼ်ႉလေႃးၵုတ်ႉတရႃႇဝႃႈတႄႉၼႆၵေႃႈ ပေႃးဢဝ်ၼႂ်းၵၢၼ်တၢင်းလီဝႃႈတႄႉၼႆၵေႃႈ ဢေႃႈ ၵဝ်ၵိူတ်ႇမႃးၽဝၸၢတ်ႈၼိုင်ႈ ဢၼ်ပုၼ်ႈတႃႇပိူၼ်ႈတင်းၼမ်ၼၼ်ႉၼႆၵေႃႈ ၵဝ်ၵေႃႈႁဵတ်းမႃးယဝ်ႉဢႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ ပေႉတူဝ်ၵႂႃႇ ပေႉတူဝ်ၵႂႃႇ ႁင်းၽႂ်ႁင်းမၼ်းဢႃႈ။ ၵူၺ်းၵႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ယင်းပႆႇလႆႈႁဵတ်းလီလီဢေႃႈ။ ဢၼ်လႂ်ၵေႃႈ ၸဝ်ႈၵဝ်ႇ ဢမ်ႇပႆႇလႆႈႁဵတ်းတဵမ်ထူၼ်ႈတိူဝ်ႉ။ ဢဝ်ပိုၼ်ႉထၢၼ်လွင်ႈတၢင်းလီၼႆႉ လွင်ႈတႃႇၼ သီႇလ သမထၼႆႉ သင်ၸိူဝ်းၼႆႉ ဢၼ်ၼၼ်ႉတႄႉ ႁဝ်းယုမ်ႇယမ်ဝႃႈ ႁဝ်းႁဵတ်းမႃးယဝ်ႉဢႃႈ၊ ႁဝ်းၵေႃႈဢမ်ႇလၢတ်ႈၵႂႃႇ။ ၵူၺ်းၵႃႈ ဢၼ်ထုၵ်ႇလီၶတ်းၸႂ်လီလီငၢမ်းငၢမ်း ထုၵ်ႇလီၶတ်းၸႂ်ႁတ်းႁတ်းႁၢၼ်ႁၢၼ်ၼၼ်ႉ ဢေႃႈ ၼင်ႇႁိုဝ်လႄႈ ၵဝ်တေပူၼ်ႉလွင်ႈတၢင်းတုၵ်ႉၶလႆႈ။ ၵူၼ်းႁဝ်းၼႆႉ ပေႃးၵိူတ်ႇမႃးၵေႃႈ တိုၼ်းတေတုၵ်ႉၶ၊ ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇ တိုၼ်းတေထဝ်ႈ၊ ပေႃးမီးတၢင်းထဝ်ႈ တိုၼ်းတေတၢႆ၊ ပေႃးယင်းတိုၵ်ႉမီးလွင်ႈတၢင်းဝဵၼ်းဝၢႆးတၢႆၵိူတ်ႇယူႇတႄႉ တေဢမ်ႇပူၼ်ႉလႆႈတုၵ်ႉၶ ဢၼ်ဝႃႈတႄႉ။ ၵဝ်တေၶတ်းၸႂ်လႄႈ ၼင်ႇႁိုဝ်လႄႈ တေဢမ်ႇလႆႈတၢႆလႆႈၵိူတ်ႇထႅင်ႈတႄႉ ၵဝ်လူဝ်ႇၶတ်းၸႂ်ယဝ်ႉ။ ၼႂ်းၸူဝ်ႈဢသၢၵ်ႈ 50 တေႃႇထိုင် 75 လုမ်းလုမ်း ႁဝ်းဝႃႈ 50 ၶိုၼ်ႈၵႂႃႇၼႆလႄႈ ႁဝ်းဝႃႈမႃးဝူၼ်ႉတူၺ်းၼႂ်းဝိႁၢၼ်ၵၢၼ်ၸွင်းႁဝ်းတီႈၼႆႈၼႆႉၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ယုမ်ႇဝႃႈမၼ်းပဵၼ် တတိယဢယွႆႇလွၼ်ႉလွၼ်ႉ။ ၵွပ်ႈပိူဝ်ႈၼၼ် ၼႂ်းတတိယဢယွႆႇၼႆႉၼႆၵေႃႈ ႁဝ်းလူဝ်ႇႁဵတ်းပုၼ်ႈတႃႇသုၼ်ႇတူဝ်ၼမ်ၼမ်၊ ပုၼ်ႈတႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေၵႂႃႇဝႆႉပဵၼ်လွင်ႈယႂ်ႇ။ ပုၼ်ႈတႃႇႁဝ်းဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ဢၼ်ၼႆႉလူဝ်ႇဢဝ်ပဵၼ်ပိူင်ယႂ်ႇ။ ဢၼ်ၼႆႉ ဢၼ်တေၵႂႃႇၸွမ်းႁဝ်း။ ႁဝ်းမီးႁိူၼ်းၼမ် မီးလုၵ်ႈၼမ် မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ် မီးမေးၼမ်ၵေႃႈ ဢမ်ႇၵႂႃႇၸွမ်းႁဝ်း။ ပေႃးႁဝ်းတၢႆၵေႃႈ ပိူၼ်ႈၵေႃႈၽဵဝ်ႈၵူၺ်းၼင်ႇၵဝ်ႇ။ ဢမ်ႇမီးဢၼ်လႂ် ႁဝ်းႁဵတ်းပၼ်ပိူၼ်ႈၵူၺ်းၼင်ႇၵဝ်ႇ။ ပေႃးႁဝ်းဢမ်ႇမေႃဢဝ်ၵႂႃႇၸွမ်းၵေႃႈ ယူႇလၢႆႁဝ်း မိူဝ်ႈပၢၼ်ၸၢတ်ႈၵမ်းလိုၼ်းသုတ်းၼႃႇ တီႈဢၼ်ၽြႃးပဵၼ်ၸဝ်ႈႁဝ်း ၼိုင်ႈမိူဝ်ႈတိုၵ်ႉပဵၼ်ၼေႃႇဢလွင်းယူႇ ဢၼ်ပဵၼ်ၸၢတ်ႈဝေႇသၼ်ႇတရႃႇၼၼ်ႉ ၵွပ်ႈပိူဝ်ႈလူႇလူႇတၢၼ်းတၢၼ်းၼႃႇၼႆလႄႈ တေႃႇထိုင်ပေႃးလူႇတၢၼ်းၸၢင်ႉၽိူၵ်ႇ ဢၼ်ပဵၼ်ၵိုၵ်း ၼႂ်းမိူင်းၶဝ်ၼၼ်ႉ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉဝႆႉလႄႈ မႃးပျႃႉသၼ်ႇတႃႉလႄႈသင် မႃးပထူင်ႉလႄႈသင် တေႃႇထိုင် မၼ်းၸဝ်ႈဝေႇသၼ်ႇတရႃႇၼၼ်ႉ ယူႇဢမ်ႇလႆႈ မၼ်းၵေႃႈ ပိူၼ်ႈၸင်ႇတေလိုပ်ႈဢွၵ်ႇၵႂႃႇတီႈပႃႇႁိမဝုၼ်ႇတႃႇ ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၽွမ်ႉၼႆလႄႈ မၼ်းၵေႃႈ တွၼ်ႈၼင်ႇတေဢွၵ်ႇမိူဝ်းၼႆႉ ယင်းတိုၵ်ႉလူႇယူႇ။ ၵမ်းၼႆႉ ပေႃးပဵၼ်ၼၼ်ၼႆလႄႈ မၼ်းၵေႃႈဝႃႈ မႃးတီႈ ၵေႃႉပဵၼ်မေး ၼၢင်းမတ်ႉထီးၼၼ်ႉ ၼႆႉ ၼၢင်းမတ်ႉထီးဢိူၺ်း ၼႆႉ ၵဝ်တႄႉၵေႃႈ တေဢွၵ်ႇထိူၼ်ႇဢွၵ်ႇပႃႇ ပေႃးထိုင်ဝၼ်းၽုၵ်ႈမႃးၼႆႉ ၼၢင်းမတ်ႉထီးၵေႃႈဝႃႈ ပဵၼ်ႁိုဝ်ၵေႃႈယဝ်ႉ ၶႃႈၼွင်ႉၵေႃႈမိူၼ်ပီႈဢႃႈ မိူၼ်ၼင်ႇပဵၼ်ဢၼ်လဵဝ်ၵၼ်ယဝ်ႉ။ တေႁႂ်ႈပီႈႁဝ်းၵႂႃႇတုၵ်ႉၶတႄႉ ၶႃႈဢမ်ႇပဵၼ်လႆႈ ၶႃႈၵေႃႈတေမိူဝ်းၸွမ်း။ ပဵၼ်ႁိုဝ်ၵေႃႈ တုၵ်ႉႁူမ်ႈၶီလီႁူမ်ႈၸၢမ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ ၵူႈပႃႇရမီႇၵၼ်ၼေႃႈလူး သၢင်ႈပႃႇရမီႇၸွမ်းၵၼ်ၼေႃႈၼႃႇ။ ၵွပ်ႈပိူဝ်ႈၼၼ် ၵူၼ်းၸၢႆးဢၼ်ဝႃႈၼၼ်ႉၼႆႉ ပေႃးတေတူၺ်းမိူဝ်ႈၸႂ်ၶဝ်ပိူင်ၼၼ်ႉ တူၺ်းမိူဝ်ႈမၢၵ်ႈမီးဝႃႈ။ ပေႃးမၢၵ်ႈမီးလီပဵၼ်မႃးၼႆႉ ၵူၼ်းၸၢႆးၼႆႉ မေႃၸႂ်ပိူင် ၶႂ်ႈလႆႈၵေႃႉဢမ်ႇၵႃး ၶႂ်ႈလႆႈသွင်ၵေႃႉၼၼ်ႉၼႃႇၼေႃႈ။ ၵမ်ႈၼမ်ပဵၼ်ၸိူင်ႉၼၼ်ၼေႃႈ ပဵၼ်လဝ်းပႃးၼၼ်ႉၼႃႇ။ သွင်ၵေႃႉ ဢမ်ႇပေႃးၶႂ်ႈဢဝ်သၢမ်ၵေႃႉၼႃႇ။ ၵူၼ်းၸၢႆးၼႆႉ ပေႃးဢၵျၢင်ႉမၼ်းတေပေႃႇၼႆႉ ပေႃႇမိူဝ်ႈမၼ်းမီးငိုၼ်းဝႃႈ။ ပေႃးမၼ်းမီးငိုၼ်းၼႆႉ ၸႂ်ပိူင်ႈဢဝ်ဝႃႈ။ မိူဝ်ႈႁႃတေႁႃၸွမ်းၵၼ်ၼႃႇ။ ၵူၺ်းၵႃႈ ပေႃးမီးမႃးၼႆႉ ဢမ်ႇၶႂ်ႈလႆႈၵေႃႉလဵဝ် ဢမ်ႇပေႃးလူး ၶႂ်ႈဢဝ်သွင်ၵေႃႉသၢမ်ၵေႃႉၼႃႇ။ လူဝ်ႇတူၺ်းမိူဝ်ႈမီးငိုၼ်းဝႃႈ ၵူၼ်းၸၢႆးၼႆႉ ႁၵ်ႉတႄႉဢမ်ႇႁၵ်ႉတႄႉ ဝႃႈၼၼ် တူၺ်းမိူဝ်ႈၼၼ်ႉဝႃႈ။ ၽူႈယိင်းၼႆႉၼႆ သမ်ႉလူဝ်ႇတူၺ်းမိူဝ်ႈႁဝ်းဢမ်ႇမီးငိုၼ်း မိူဝ်ႈႁဝ်းၽၢၼ်ဝႃႈ။ ပေႃးႁဝ်းၽၢၼ်မႃး ဢမ်ႇမီးလဵင်ႉလူလုမ်းလႃးမႃးၼႆႉ ၶဝ်ၶႂ်ႈပၢႆႈဢႃႈ ၶႂ်ႈႁႃလွၵ်းလၢႆး။ ပေႃးပဵၼ်ၼၼ်ၼႆႉ ဢၵျၢင်ႉမႄႈယိင်းၼႆႉ မၼ်းတေပေႃႇမိူဝ်ႈႁဝ်းဢမ်ႇမီးငိုၼ်းဝႃႈ မိူဝ်ႈႁဝ်းဢမ်ႇမီးသင်ဝႃႈ မိူဝ်ႈႁဝ်းၽၢၼ်ဝႃႈ။ ၵူၼ်းၸၢႆးၼႆႉ ဢၵျၢင်ႉႁဝ်းတေပေႃႇမိူဝ်ႈမီးငိုၼ်းဝႃႈ။ မၼ်းပဵၼ်ၸိူင်ႉၼၼ်ၵႂႃႇ။ ၵူၺ်းၵႃႈ ၼၢင်းမတ်ႉထီးၼႆႉ ဢမ်ႇၸႂ်ႈၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ၵေႃႈလီယဝ်ႉၼႆဝႃႈ ၸဝ်ႈဝေႇသၼ်ႇတရႃႇၼႆႉ ပေႃးတေမိူဝ်းၸွမ်းႁဝ်းၵေႃႈလီ။ ၵူၺ်းၵႃႈ ငိုၼ်းၶမ်းၶူဝ်းရတၼႃႇ တီႈဢၼ်ပီႈလႆႈမၼ်ႈၼၢင်းဝႆႉၼၼ်ႉ ၼၢင်းယႃႇပေဝႆႉယဝ်ႉဝႃႈ။ ႁဝ်း ပေႃးႁႂ်ႈလီတႄႉ ပေႃးၶႂ်ႈလႆႈၼႆ ပေႃးႁၵ်ႉတႄႉ ႁဝ်းလူဝ်ႇဢဝ်ဝႆႉၸၢတ်ႈၼႃႈ။ ဢၼ်ၼႆႉတႄႉ ဢမ်ႇမီးၽႂ်မႃးလၵ်ႉမႃးယႃႉမႃးၸူၼ်ဝႃႈ။ ပေႃးဝႃႈၼၢင်းၽွမ်ႉတႃႇတေႁဵတ်းယူႇၼႆၵေႃႈ ပွင်ႇဝႃႈ ဢၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်တီႈမၼ်းလႆႈမၼ်ႈဝႆႉ မိူဝ်ႈဢၼ်ၶဝ်တိုၵ်ႉတႄႇၼႃႈႁိူၼ်းၼၼ်ႉၼႆၵေႃႈ ဢဝ်ၶၢႆပႅတ်ႈသဵင်ႈသဵင်ႈၼၼ်ႉၼႃႇ။ ဢဝ်ၶၢႆယဝ်ႉၵေႃႈ ဢဝ်ပဵၼ်ငိုၼ်းၼႆၵေႃႈ ဢဝ်သိုဝ်ႉၶူဝ်းသိုဝ်ႉလဵင်းသိုဝ်ႉသင် တႃႇတေၸႅၵ်ႇပၼ်ၵူၼ်း တင်းမူတ်းတင်းသဵင်ႈ ႁႂ်ႈပေႃးလႆႈႁပ်ႉတၢင်းလူႇ ၵွပ်ႈပိူဝ်ႈပဵၼ်ၸၢတ်ႈၸဝ်ႈဝေႇသၼ်ႇတရႃႇ ပဵၼ်တႃႇၼပႃႇရမီႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈၼၢင်းၶႂ်ႈလႆႈ ပေႃးႁၵ်ႉတႄႉၼႆၵေႃႈ ဢဝ်လႅၵ်ႈပဵၼ်ငိုၼ်းၼႆလႄႈ ဢဝ်လူႇပၼ်ၵူၼ်းမူတ်းမူတ်းသဵင်ႈသဵင်ႈ ႁႂ်ႈမၼ်းပဵၼ်ဢၵျူဝ်းပုၼ်ႈတႃႇပိူၼ်ႈတင်းၼမ်။ မၼ်းမီးဢၵျူဝ်းသင် ၶူဝ်းၶွင်ရတၼႃႇၼႆႉ ဢဝ်ၵႂႃႇၵေႃႈဢမ်ႇလႆႈၼႆ။ ဝႃႈၸိူင်ႉၼၼ် တီႈၼၢင်းမတ်ႉထီးဝႃႈၼၼ်။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်လဵဝ်ၵၼ်ၼႃႇ ပဵၼ်ၵူႈသၢင်ႈပႃႇရမီႇၵၼ်ၼႃႇ။ မၼ်းၵေႃႈဢမ်ႇၸႂ်တူၵ်းတေႃးၼင်ႇ ပေႃးတေပိူၼ်ႈ ပေႃးတေလိုပ်ႈဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ တေလႆႈဢွၵ်ႇဝၢၼ်ႈဢွၵ်ႇမိူင်း လုမ်းလုမ်းမႃးၵေႃႈ ယင်းဢမ်ႇလူဝ်ႇသင် ဢမ်ႇၶႂ်ႈလႆႈသင်ဢႃႈ။ မီးၵေႃႈသမ်ႉၵေႃႈ ၵႃႈမီးၵႃႈလူႇၼၼ်ႉၼႃႇၼေႃႈ။ ဢၼ်ၼႆႉႁဝ်းဝႃႈၸိူင်ႉၼႆၵေႃႈ ႁဝ်းဝႃႈမၼ်းမႃးထိုင်တွၼ်ႈ တီႈဢၼ်ႁဝ်းယၢင်ႈတၢင်းမၼ်းၽၢႆႇၺႃးၵေႃႈ ၵႃႈလႆႈမႃးလဝ်ႈၼႆႉ ၵွပ်ႈပိူဝ်ႈၼႂ်းမိူင်းပလွၵ်ႉၶူင်းႁဝ်းၼႆႉ ႁဝ်းယၢမ်ႈလူႇတၢၼ်း ဝေႇသၼ်ႇတရႃႇၼႆလူးၼေႃႈ။ ၵူၺ်းၵႃႈ ပေႃးႁဝ်းမေႃလူႇ ပေႃးႁဵတ်းယိူင်ႈ ၸဝ်ႈဝေႇသၼ်ႇတရႃႇတႄႉၵေႃႈ လီယူႇၼင်ႇၵဝ်ႇ။ ဢမ်ႇၸႂ်ႈလူႇဢဝ်ၸိုဝ်ႈဢဝ်သဵင်မၼ်းၵူၺ်းၼႃႇၼေႃႈ။ မၢင်ၵေႃႉမၼ်းယုမ်ႇၽိတ်းဢႃႈ။ ပေႃးလႆႈလူႇထမ်းဝေႇသၼ်ႇတရႃႇၼႆၼႆႉ ပေႃးၸၢတ်ႈတေမႃးၼႆတႄႉၵေႃႈ ႁဝ်းတေလႆႈထူပ်းၺႃးၽြႃးဢရိယမဵတ်ႉတႆႇ။ မီးတၢင်းယုမ်ႇၸိူင်ႉၼႆဝႃႈ။ လႆႈဢွၼ်ၵၼ်လူႇၼၼ်ႉၼႃႇၼေႃႈ။ ဢွၼ်ၵၼ်လူႇၵၼ်တၢၼ်း ၵူၺ်းၵႃႈ ႁဝ်းလူဝ်ႇယိူင်ႈ ပေႃးႁဝ်းမီးၼမ်ပူၼ်ႉတီႈပူၼ်ႉတၢင်းၵေႃႈ ႁဝ်းလူဝ်ႇမေႃၽႄႇပၼ်ပိူၼ်ႈၼၼ်ႉၼႃႇ။ မိူၼ်ၼင်ႇၸဝ်ႈဝေႇသၼ်ႇတရႃႇၼၼ်ႉၼႃႇ လူႇၵူႈၸိူဝ်ႉၵူႈလွင်ႈ လူႇမႃႉ လူႇၸၢင်ႉ ၵမ်းလိုၼ်းသုတ်းမႃး လူႇလုၵ်ႈ လူႇမေးထႅင်ႈ။ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၼႂ်းပႃႇရမီႇ 30 ပိူင်ၼၼ်ႉ တသပႃႇရမီႇ ၵပ်းၵၢႆႇလူၺ်ႈ ဢုတ်ႉၸႃႇ ၶူဝ်းၶွင် ရတၼႃႇ ဝၢၼ်ႈမိူင်း ၸုၼ်ႉလူႇလႆႈ။ တသဢုပပႃႇရမီႇ ၵပ်းၵၢႆႇလူၺ်ႈလွင်ႈ လုၵ်ႈမေးလႄႈသင် ၼိူဝ်ႉၼင်ၸဝ်ႈၵဝ်ႇလႄႈသင် ၸိူဝ်းၼႆႉ မၢၵ်ႇတႃၸဝ်ႈၵဝ်ႇလႄႈသင် ၸိူဝ်းၼႆႉၵေႃႈ လူႇလႆႈ။ တသပရမတ်ႉထပႃႇရမီႇ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၼႆႉၵေႃႈ လူႇလႆႈ။ ဢၼ်ၼႆႉပဵၼ်ၼေႃႇလွင်းၽြႃးပဵၼ်ၸဝ်ႈ ၵူႈသူသူ ႁတ်းၸုၼ်ႉလူႇ ၵူႈၸိူဝ်ႉၵူႈသၢမ်သႅၼ်းပိူင်။ ဢၼ်ၵူၼ်းႁဝ်းၼႂ်းလူၵ်ႈလေႃးၵႃႉ ထၢင်ႇဝႃႈမၼ်းပဵၼ်ၶွင်လီၶွင်မျၢတ်ႈ ထၢင်ႇဝႃႈမၼ်းပဵၼ်ၶွင်ၶႅမ်ႉၶွင်ၶိုၵ်ႉၼၼ်ႉ မိူၼ်ၼင်ႇမႅင်းမူၼ်း တီႈတွမ်ၶီႈယူႇ ပျေႃႇယူႇၸွမ်းဢုတ်ႉၸႃႇၶူဝ်းၶွင် ပျေႃႇယူႇၸွမ်းလုၵ်ႈၸွမ်းမေး မိူၼ်ၼင်ႇတူဝ်ၸဝ်ႈၵဝ်ႇၼႆႉ တေဢမ်ႇတၢႆပွၵ်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ပဵၼ်ယေႃးၵႃႇ တင်းၸဵပ်းတင်းမႆႈတင်းၼၢဝ်မႃးယဝ်ႉၼႆၸိုင် မီးငိုၼ်းၵေႃႈၸွႆႈဢမ်ႇလႆႈ၊ မီးႁႆႈမီးသူၼ်မီးၼႃးၵေႃႈၸွႆႈဢမ်ႇလႆႈ၊ ဢမ်ႇၸၢင်ႈၸွႆႈသင်လႆႈ။ ယေႃးၵႃႇတၢင်းပဵၼ်ၼႆႉ ၵတ်းၵႃႈတေလႆႈတၢႆ ဢမ်ႇၶႂ်ႈတၢႆၵေႃႈ ၵူၼ်းမၢၵ်ႈမီးလီပဵၼ်ၼႆႉ ၶဝ်ဢမ်ႇၶႂ်ႈတၢႆဢိတ်းၼႃႇ။ ၵူၺ်းၵႃႈ မၼ်းယႃႇလႆႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၼၼ်ႉၼႆၵေႃႈ ၽီမရၼ ၵူၼ်းတၢႆၼႆႉ မၼ်းတိုၼ်းဢမ်ႇလိူၵ်ႈဢမ်ႇယူၺ်းၽႂ် တိုၼ်းတေဢဝ်ၵႂႃႇၵူႈၵေႃႉ။ ႁဝ်းဝႃႈၵူႈၵေႃႉၵေႃႈ မိူၼ်ၼၼ်ၼႃႇ တီႈယူႇၼႂ်းထမ်ႇမရုင်ႇၼႆႉ ပီလီမႃးတႄႉ ၽႂ်တေလႆႈထူပ်းၵၼ်ထႅင်ႈ ဢမ်ႇထူပ်းၵၼ်ထႅင်ႈၵေႃႈ ႁဝ်းဢမ်ႇႁူႉဢႃႈ။ မဵဝ်းၸိူင်ႉၼႆတႄႉ ၼုမ်ႇၵေႃႈမေႃတၢႆ ထဝ်ႈၵေႃႈမေႃတၢႆ ဝုၼ်ႇၸဝ်ႈၵေႃႈမေႃတၢႆ မၼ်းဢမ်ႇလိူၵ်ႈၽႂ် မၼ်းတိုၼ်းတေဢဝ်ၵႂႃႇသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းယင်းဢမ်ႇပႆႇတၼ်းတၢႆတိူဝ်ႉၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ၼၼ်ႉၼႃႇ။ ၵၢၼ်ဢတ်ႉတႁိတၼၼ်ႉ ႁဝ်းဢမ်ႇပႆႇႁွတ်ႈပႆႇၸွတ်ႇပႆႇထိုင်ၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ႁဝ်းဢမ်ႇပႆႇႁွတ်ႈၸွတ်ႇထိုင်တီႈၾင်ႇသေတႃႉၼႆၵေႃႈ ႁႂ်ႈႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ၊ ယႃႇပေယွင်ႇႁႃဢၼ်မျၢတ်ႈ။ ႁဝ်းၵုမ်ႇၵႂႃႇယွင်ႇၵႂႃႇမိူင်းၼႆႉမိူင်းၼၼ်ႉ ယွင်ႇၵႂႃႇႁူၺ်ႈၼႆႉႁူၺ်ႈၼၼ်ႉ တီႈၼၼ်ႈမျၢတ်ႈ တီႈၼၼ်ႈလီ တီႈၼၼ်ႈသူးတွင်းပီး တီႈၼၼ်ႈတဵမ်ထူၼ်ႈ ႁဝ်းယွင်ႇႁႃဢၼ်မျၢတ်ႈတိၵ်းတိၵ်း။ ဢၼ်ၸႅတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းမီးယူႇ ႁဝ်းသမ်ႉဢမ်ႇႁႃ။ ၸႅတ်ႈလိူဝ်ဢၼ်ႁဝ်းလႆႈထူပ်းလႆႈၺႃးယူႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁဝ်းသမ်ႉဢမ်ႇႁႃဢၼ်ၸႅတ်ႈ။ ၽလႃးဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉယဝ်ႉ ႁဝ်းသမ်ႉဢမ်ႇႁႃ။ ႁဝ်းသမ်ႉၵုမ်ႇၵႂႃႇႁႃ ယွင်ႇႁႃဢၼ်မျၢတ်ႈယူႇတိၵ်းတိၵ်းၼႆၵေႃႈ ႁဝ်းတေသုမ်းၼၼ်ႉၼႃႇၼေႃႈ။ ပိူၼ်ႈတႄႉမျၢတ်ႈ ႁဝ်းသမ်ႉသုမ်းၼၼ်ႉၼႃႇ။ ၵမ်းၼႆႉ ႁဝ်းပွင်ႇယဝ်ႉၼႆၵေႃႈ ႁဝ်းသမ်ႉလူဝ်ႇႁႃဢၼ်ၸႅတ်ႈ တီႈမၼ်းမီးၼႂ်းတူဝ်ၼႂ်းၸႂ် တီႈပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ၸႅတ်ႈလိူဝ်ၼႆၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ၼုမ်ႇၵေႃႈႁၼ် ထဝ်ႈၵေႃႈႁၼ် ယိင်းၵေႃႈႁၼ် ၸၢႆးၵေႃႈႁၼ် ဢမ်ႇလိူၵ်ႈၵေႃႉလႂ်ဢႃႈ ႁၼ်ၵူႈၵေႃႉ ဢၼ်ၸႅတ်ႈၼႆႉ။ ၵွပ်ႈပိူဝ်ႈၼၼ် ပေႃးႁဝ်းပွင်ႇယဝ်ႉၼႆၵေႃႈ ႁဝ်းသမ်ႉၶိုၼ်းလူဝ်ႇႁႃဢၼ်ၸႅတ်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၵုမ်ႇၵႂႃႇမဝ်းယူႇၸွမ်းၼၼ်ၼႆႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈၼႃႇ။ ဝူၼ်ႉထတ်းသၢင်တူၺ်းလီလီ ႁဝ်းတေႁႃပွၵ်ႈၵႃႈႁိုဝ် ငိုၼ်းၶမ်းဢီႈသင်မႃး တေႁႂ်ႈမၼ်းတဵမ်ထူၼ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇတဵမ်လႆႈ။ တေႁႂ်ႈမိူၼ်ၸႂ်ႁဝ်းၼႆႉ လေႃးၽၵူၼ်းၼႆႉ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈႁေပွၵ်ႈ မိူၼ်ၼမ်ႉပၢင်ႇလၢႆႇဢႃႈ ၾူၼ်တူၵ်းမႃး တင်းလိူၼ်တင်းပီၵေႃႈ ဢမ်ႇႁႅင်ႈႁေပွၵ်ႈ ဢိုၼ်ဢဝ် ဢိုၼ်ဢဝ်တိၵ်းတိၵ်းဢႃႈ။ ပေႃးတေလိုမ်းထဝ်ႈလိုမ်းပဵၼ်လိုမ်းတၢႆပႅတ်ႈယဝ်ႉ။ မိူၼ်ၼၼ် ၶၢဝ်းယၢမ်းဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ဢသၢၵ်ႈႁဝ်းၼႆႉၵေႃႈ ၵူႈၵေႃႉၵူႈၵေႃႉၵေႃႈ မၼ်းႁွတ်ႈထိုင်မႃးတီႈတုတိယ တတိယ ယွႆႇလွၼ်ႉလွၼ်ႉယဝ်ႉၼႆလႄႈ မၼ်းပဵၼ်တိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇ တီႈဢၼ်ႁဝ်းႁႃးတေႁဵတ်းပုၼ်ႈတႃႇသုၼ်ႇတူဝ်ၼမ်ၼမ်။ ပီၼိုင်ႈမီးယူႇ 360 ဝၼ်းၼႆႉ ႁဝ်းႁဵတ်းၵၢၼ်ဢၼ်တေဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼိုင်ႈပီႁဝ်းသမ်ႉမႃးႁဵတ်းၼိုင်ႈပွၵ်ႈၵူၺ်းၼႆ ပၢင်တြႃးယႂ်ႇၼႆႉ။ လိူဝ်သေၼၼ်ႉၼႆၵေႃႈ ၼႂ်းဝႃႇသၢမ်လိူၼ်ၼႆႉၵူၺ်းၼႆႉ မၢင်ပွၵ်ႈပီၼိုင်ႈ ပေႃးႁဝ်းယင်းဢမ်ႇပဵၼ်လႆႈလူးၼႆႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းထုၵ်ႇလီဝႆႉၵႃႈဝႆႉၶၼ် တီႈဢၼ်ႁဝ်းတေႁဵတ်းၵၢၼ်တြႃးၼႆႉ မၼ်းလမ်ႇလွင်ႈတႄႉတႄႉ ၶႂ်ႈဝႃႈတႄႉ။ ၵွပ်ႈပိူဝ်ႈမၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼၼ်ႉလႄႈ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈၵေႃႈဢမ်ႇၸၢင်ႈႁိမ် ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈ၊ ပိူၼ်ႈၵေႃႈဢမ်ႇၸၢင်ႈၽိူဝ်ႇႁဝ်း၊ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းယႃႉ၊ တေလႆႈၸွႆႈတူဝ်ၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ႁဝ်းႁဵတ်းၼမ်ၼႆ ပိူၼ်ႈတေႁိမ် ႁဝ်းၵေႃႈဢမ်ႇၸၢင်ႈႁိမ်။ ဢၼ်ၼႆႉမၼ်းပဵၼ်ပုၼ်ႈတႃႇတူဝ်ႁဝ်းဢႃႈ။ ၵွပ်ႈပိူဝ်ႈၼၼ် ၼႂ်းလူၵ်ႈလေႃးၵႃႉလူင်ၼႆႉ မီးသင်ၵေႃႈ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈ၊ မၼ်းပဵၼ်ဢၼ်တုၵ်ႉၶလွၼ်ႉလွၼ်ႉ၊ ပဵၼ်ဢၼ်တၢင်းမႆႈၸႂ်လွၼ်ႉလွၼ်ႉ၊ ဢမ်ႇမီးသင် ပေႃးယူႇပေႃးၵိၼ်ၼႆၵေႃႈ ႁဝ်းဢမ်ႇမီးၼီႈမီးသိၼ်ၵေႃႈ ပျေႃႇဢႃႈ ယူႇၼႂ်းလူၵ်ႈလေႃးၵလူင်ၼႆႉ။ ၸႃႉမႃးယေး ပၢႆးယူႇလီႁဝ်းၵေႃႈလီ လွင်ႈယူႇလွင်ႈသဝ်းႁဝ်း ႁႂ်ႈမၼ်းပေႃးထဝ်ႈၵႂႃႇတၢမ်းဢႃႇယုသင်ႇၶၢၼ်ႇၶွင်မၼ်းၵႂႃႇ မၼ်းၸင်ႇလီၵိုင်ႇတၢၼ်ႇၵိူတ်ႇမႃး ၽဝၸၢတ်ႈပၢၼ်ၼိုင်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼႆ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပိုၼ်ႉထၢၼ်ဢၼ်ႁဝ်းႁဵတ်းၵၢၼ်တၢင်းလီၼႆႉ ပွင်ႇဝႃႈ ႁဝ်းမီးဢလၢင်းယဝ်ႉ။ ၵေႃႈၼႆ ႁဝ်းမႃးၶတ်းၸႂ်ၵျၢင်ႉတိုဝ်းၵမ်တြႃးၼႆႉ ဢၼ်ၼႆႉပဵၼ်ၼမ်ႉမျၢတ်ႈႁဝ်း။ ဢၼ်ၼႆႉ ဢၼ်မဵဝ်းဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ႁဝ်းလႆႈမႃးႁဵတ်းၼၼ်ႉ မၼ်းပဵၼ်သဵၼ်ႈတၢင်းမႂ်ႇ။ သဵၼ်ႈတၢင်းၵူႈၸိူဝ်ႉၵူႈလွင်ႈ လွင်ႈတႃႇၼ သီႇလ သမထၼၼ်ႉ ႁဝ်းႁဵတ်းမႃးသဵင်ႈယဝ်ႉ မၼ်းပဵၼ်ဢၼ်ၵဝ်ႇ။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းႁေပွၵ်ႈၼႆႉ မိူဝ်ႈလဵဝ်ၼႆႉ ၵၢၼ်ဝိပသ်သၼႃႇၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ တုၵ်ႉၶတီႈမၼ်းပေႃႇၼႆႉ ပဵၼ်ဢၼတ်ႉတ။ ယုမ်ႇယုမ်ႇႁတ်းႁတ်းဝႃႈ ဢေႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈမၼ်းၸဵပ်းယူႇလႄႈသင် ႁၼ်ၸဵပ်းလႄႈသင် ႁူႉၸဵပ်းလႄႈသင် ဢၼ်မၼ်းႁပ်ႉႁွင်းဝေႇတၼႃႇယူႇၼၼ်ႉလႄႈသင် ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇၸႂ်ႈၵဝ်ႁေ ဢၼ်ၼႆႉၸိူဝ်းလွင်ႈလူး မၼ်းပဵၼ်သၽေႃးဢၼတ်ႉတ။ ဢဝ်ၸႂ်သႂ်ႇ မိူဝ်ႈလုၵ်ႉၵေႃႈလီ မိူဝ်ႈၼင်ႈၵေႃႈလီ မိူဝ်ႈၼွၼ်းၵေႃႈလီ ဢမ်ႇလူင်ဢမ်ႇလိုမ်း ႁႂ်ႈႁူႉၸၵ်းထမ်း ႁူႉၸၵ်းဢၼတ်ႉတ ဢမ်ႇလိုမ်းဝူၼ်ႉလိုမ်းႁၼ် မီးသတိပိင်ႇၺႃႇ ဝူၼ်ႉထတ်းသၢင်ၵႂႃႇတိၵ်းတိၵ်း။ ဢၼ်ၼႆႉ မၼ်းၸင်ႇလီၵိုင်ႇတၢၼ်ႇႁဝ်း လႆႈမႃးၵိူတ်ႇပဵၼ်ၵူၼ်း။ ၵမ်းၼႆႉ ၽိုင်ႈဢၼ်ဝႃႈၼႆႉ မၼ်းသမ်ႉၸိူၵ်ႈသင်ၼႆ မၼ်းသမ်ႉၸိူၵ်ႈမွၵ်ႇဢႃႈ ၽိုင်ႈၼႆႉ။ တီႈလႂ်မၼ်းမီးမွၵ်ႇၼႆ မၼ်းၵႂႃႇႁႃ၊ ပေႃးမၼ်းမႃးႁႃ မၼ်းမႃးႁဵတ်းႁင်းမၼ်းဢႃႈ။ ၵမ်းၼႆႉ ႁင်းပေႃးမၼ်းယႂ်ႇမႃးၼႆ သမ်ႉမီးၼမ်ႉၽိုင်ႈဢႃႈ။ ၸင်ႇဝႃႈ ဢၼ်မၼ်းႁဵတ်းယူႇၼၼ်ႉၼႆၵေႃႈ ပုၼ်ႈတႃႇဢၵျူဝ်းၽွၼ်းလီ မၼ်းပႅတ်ႈလၢႆၼႆ ၼမ်ႉမၼ်းၵေႃႈ သမ်ႉလႆႈႁဵတ်းၼမ်ႉၽိုင်ႈ ႁႂ်ႈလႆႈႁဵတ်းပဵၼ်ယႃႈယႃ ပိူၼ်ႈဢဝ်ၼမ်ႉၽိုင်ႈ ၶီႈမၼ်းၼၼ်ႉၼႆၵေႃႈ ဢမ်ႇပႅတ်ႈလၢႆၼႆ ဢဝ်မႃးႁဵတ်းတဵၼ်းၵေႃႈလႆႈ။ ၶဝ်ဝႃႈႁဵတ်းတဵၼ်းတႂ်ႈဢႃႈၼေႃႈ ဢမ်ႇၸႂ်ႈႁဵတ်းတဵၼ်းတႂ်ႈ တဵၼ်းတႂ်ႈႁင်းတႄႉ ဢမ်ႇၸႂ်ႈၼေႃႈ။ မၼ်းပဵၼ်မိုတ်ႈလပ်းသိင်ႇလႄႈ ႁဝ်းတႂ်ႈႁႂ်ႈမၼ်းႁိူဝ်ႈၼၼ်ႉၼႃႇၼေႃႈ။ ၶီႈမၼ်းၵေႃႈ ႁဵတ်းပဵၼ်တဵၼ်းတႂ်ႈလႆႈ။ ၼမ်ႉမၼ်းၼၼ်ႉၼႆၵေႃႈ သမ်ႉပဵၼ်ယႃႈယႃ ပဵၼ်ၼမ်ႉၽိုင်ႈ။ တူဝ်မၼ်းၼၼ်ႉၼႆၵေႃႈ သင်ဝႃႈမီးၵေႃႉလႂ်ၵႂႃႇတိူဝ်ႉ မၼ်းယွမ်းတၢႆ။ ပေႃးၵႂႃႇႁဵတ်း ၵႂႃႇတွႆႇမၼ်းလႄႈသင် ၵႂႃႇထုပ်ႉမၼ်းလႄႈသင်ၸိူဝ်းၼႆႉ ၵႂႃႇမိပ်ႇၺႃးမၼ်းလႄႈသင်ၸိူဝ်းၼႆႉၵေႃႈ မၼ်းၵေႃႈဢဝ်ၵွင်ႉမၼ်းၼႆႉၵေႃႈ ပၵ်းသႂ်ႇၼိူဝ်ႉႁဝ်းဢႃႈ။ ပေႃးပၵ်းဢဝ်ၵေႃႈ မၼ်းၵေႃႈထွတ်ႇဢွၵ်ႇဢႃႈ ၵူၼ်ႈမၼ်းဢဝ်ၵေႃႈ ပေႃးပိပ်ႉမၼ်းဢွၵ်ႇၵေႃႈ ၵမ်းမႃးမၼ်းၵေႃႈတၢႆဢႃႈ။ မၼ်းဢဝ်ဢသၢၵ်ႈလႅၵ်ႈဢဝ် ဢၼ်ႁႃတႄႉႁႃ ဢၼ်ႁွမ်မၼ်းသင် ၼင်ႇႁိုဝ်လႄႈ မၼ်းတေပဵၼ်ဢၵျူဝ်း မၼ်းတေမီးၵႃႈမီးၶၼ် တင်ႈတႄႇဢၼ်မၼ်းလႆႈႁဵတ်းႁႃမႃးၼၼ်ႉၼႆႉ ၼမ်ႉတီႈမၼ်းႁႃမႃးၼႆႉၵေႃႈ မၼ်းပဵၼ်ယႃႈယႃ ပဵၼ်ၽွၼ်းလီတႃႇၵူၼ်းတင်းၼမ်။ ၶီႈမၼ်းၵေႃႈ ဢမ်ႇပႅတ်ႈလွၵ်ႇပႅတ်ႈလၢႆး၊ ၶီႈမၼ်းၵေႃႈ ဢဝ်ႁဵတ်းတဵၼ်းႁဵတ်းသင်လႆႈ၊ ဢဝ်ႁဵတ်း ၸႂ်ႉသုင်းလႆႈ ၵူႈၸိူဝ်ႉၵူႈလွင်ႈ ၼႆလႄႈ ႁဝ်းဝႃႈ ဢၼ်မၼ်းၸၢင်ႈၸႂ်ႉလႆႈၼၼ်ႉ ၸင်ႇဝႃႈ ႁဝ်းတေလႆႈဝႆႉၸႂ် မိူၼ်ၼင်ႇၽိုင်ႈ။ ၽိုင်ႈၼႆႉ မၼ်းမီးဢၵျူဝ်း ၵူႈၸိူဝ်ႉၵူႈလွင်ႈ။ တေႃႇထိုင် ပေႃးပိူၼ်ႈမႃးႁဵတ်း ပိူၼ်ႈမႃးတိူဝ်ႉထိသႂ်ႇမၼ်းၼၼ်ႉၼႆၵေႃႈ မၼ်းယင်းယွမ်းတၢႆ။ မၼ်းတၢႆငၢႆႈငၢႆႈၼၼ်ႉၼႃႇ ႁဝ်းဝႃႈ။ တွၼ်ႈၼင်ႇမၼ်းတေတၢႆၼႆၵေႃႈ မၼ်းယင်းယွမ်းထွတ်ႇပိတ်ႉမၼ်းၼႆၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းၵေႃႈလူဝ်ႇၽိုၵ်းမိူၼ်ၼင်ႇၽိုင်ႈၼႆႉ ပေႃးဝုၼ်ယၢမ်ႈဝႃႈသေႇသေႇၼႃႇ။ ဢၼ်ဢွၼ်ၵၼ်မႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ မၼ်းမိူၼ်ၼင်ႇမႅင်းၽိုင်ႈ မွၵ်ႇမီးတီႈလႂ်ၵေႃႈ ႁႃတွမ်တီႈၼၼ်ႈ။ ၵေႃႈယုမ်ႇယမ်ဝႃႈ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း ၸဝ်ႈၶဝ် ၵူႈၵေႃႉၵူႈၸဝ်ႈၼႆႉၵေႃႈ ယုမ်ႇယမ်ဝႃႈပဵၼ်မႅင်းၽိုင်ႈဢႃႈၼေႃႈ။ ႁူႉယူႇလီလီ ဢၼ်ႁဝ်းမႃးၼင်ႈတြႃးၼႆႉ 2 ၸူဝ်ႈမူင်းဝႃႈၼႆႉ ၵေႃႈယင်းႁတ်းမႃးၵၼ်ယူႇလူး။ ဢၼ်ဝႃႈမၼ်းတေယွမ်းႁႂ်ႈမီးဢၼ်ၼႆႉ တူဝ်းၶိုၼ်ႈ တူဝ်းၶိုၼ်ႈၵူႈဝၼ်းၼႃႇၼႆႉ။ မၢင်ၵေႃႉမၢင်ၽူႈၵေႃႈ လႆႈယိၼ်းၸိုဝ်ႈ ယင်းပႆႇယၢမ်ႈမႃးၵေႃႈ ပေႃးၶႂ်ႈမႃးဢဝ်ၼႃႇ။ လႆႈဝႃႈႁဝ်းပဵၼ်ၽိုင်ႈဢၼ်ၼၼ်ႉ မဵဝ်းဢၼ်ၵႂႃႇတီႈမူၼ်ႈတီႈပျေႃႇ မဵဝ်းဢၼ်ႁၢင်ႈလီႁၢင်ႈငၢမ်း မဵဝ်းဢၼ်ၶႂ်ႈလႆႈၼႃႈလႆႈတႃၼႆႉ မၼ်းၼမ်ၼႃႇ။ ဢႅဝ်ႇမိူင်းၼႆႉ ဢႅဝ်ႇမိူင်းၼၼ်ႉ ဢႅဝ်ႇၵိၼ်ဢႅဝ်ႇလႄႇ ၶႂ်ႈလႆႈၼႃႈလႆႈတႃ ၶႂ်ႈလႆႈၸိုဝ်ႈလႆႈသဵင် မၼ်းမိူၼ်မႅင်းမူၼ်းၼႃႇ။ မိူၼ်ၼင်ႇႁဝ်းႁဵတ်းၵၢၼ် 1 ဝၼ်း 1 ဝၼ်းၼႆႉ မၢင်ပွၵ်ႈမႃးတူၺ်းလုၵ်ႈဢွၼ်ႇၶဝ် တူၺ်းၵူၼ်းႁဵတ်းၵၢၼ်ၶဝ် ႁဵတ်းပဵၼ်ဝူင်ႈပဵၼ်ဝူင်ႈ ႁဵတ်းပဵၼ်လိူၼ်ပဵၼ်လိူၼ် တိုၼ်ႇၸဝ်ႉမႃးၵေႃႈ လူဝ်ႇၼႅတ်ႈႁဵတ်းၵၢၼ်ဢႃႈ ႁဵတ်းတေႃႇထိုင်တဵင်ႈဝၼ်းမႃး လူဝ်ႇၵိုတ်း ပေႃးယဝ်ႉ ဝၢႆးမူင်းမႃး သမ်ႉလူဝ်ႇႁဵတ်း ႁဵတ်းၵႂႃႇ တေႃႇထိုင် 4 မူင်း 5 မူင်း ပေႃးဢမ်ႇလႆႈၵိုတ်းလႆႈလိုဝ်ႈ တေႃႉပုၼ်တေႃႉသင် ႁဵတ်းဢၼ်ၼၵ်းဢၼ်ၼႃ ႁဵတ်းယူႇ ၸႂ်ႉၶၢဝ်းယၢမ်း ၼႆႉ ပဵၼ်ဝူင်ႈ ၸႂ်ႉၶၢဝ်းယၢမ်းပဵၼ်လိူၼ် ၵေႃႈၼႆ ပေႃးငိုၼ်းလိူၼ်ဢွၵ်ႇမႃးၼႆႉ ၵႂႃႇဝႃႈ။ ၵေႃႈၼႆ ပေႃးၵႂႃႇယၢဝ်းၵႂႃႇလႄႇၵႂႃႇၵိၼ်ၼႆႉ ၶမ်ႈၶိုၼ်းၼိုင်ႈ မွၵ်ႈ 1 ၸူဝ်ႈမူင်း 2 ၸူဝ်ႈမူင်းၵူၺ်း သဵင်ႈမူတ်း ငိုၼ်းတေႁႃမၼ်းၼႃႇ။ ၵေႃႈၼႆ ပေႃးတိုၼ်ႇမႃးၵၢင်ၼႂ်ၸဝ်ႉ ၼင်ငဝ်ႁင်းၽႂ်ႁင်းမၼ်းၼႃႇ။ ႁဝ်းႁၼ်ၸိူင်ႉၼၼ်တႄႉၼေႃႈ ၼႆႉ ၵူၼ်းႁဵတ်းၵၢၼ်ၼႆႉ ၵူၼ်းၵိၼ်ငိုၼ်းလိူၼ်ၶႅၼ်းႁၢႆႉ ဢၼ်ယူႇမိူင်းပိူၼ်ႈ ဝၢၼ်ႈပိူၼ်ႈ မိူင်းပိူၼ်ႈၼႃႇ ႁဵတ်းယူႇ ငူၵ်ႉငူၵ်ႉ ႁဵတ်းၵၢၼ် တင်းဝၼ်း တင်းဝူင်ႈ တင်းလိူၼ်။ ၵေႃႈၼႆ ပေႃးငိုၼ်းဢွၵ်ႇမႃးယဝ်ႉၼႆၵေႃႈ လူတ်ႉၵေႃႈလူဝ်ႇၽွၼ်ႇ ၵႃးၵေႃႈလူဝ်ႇၽွၼ်ႇ ၵႃႈၼမ်ႉၵႃႈၾႆးၵေႃႈလူဝ်ႇသႂ်ႇ ႁႃတႄႉ ႁႃယၢပ်ႇ ႁႃတုၵ်ႉၶတႄႉ။ ထိုင်တီႈၵိၼ်မႃး ထိုင်တီႈၸႂ်ႉမႃးၵမ်းလဵဝ် သမ်ႉၶိုၼ်းလူဝ်ႇသိုပ်ႇႁဵတ်းၵႂႃႇၸိူင်ႉၼႆတိၵ်းတိၵ်း။ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈႁေပွၵ်ႈ။ ၵွပ်ႈပိူဝ်ႈၼၼ် ၼႄႇ ဢၼ်ႁဝ်းဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းမိူၼ်ၼင်ႇမႅင်းၽိုင်ႈဝႃႈ။ မွၵ်ႇမၼ်းမီးတီႈလႂ်ၵေႃႈ တွမ်ယူႇတီႈၼၼ်ႈ။ ဢေႃႈ တီႈၼႆႈပိူၼ်ႈႁဵတ်းၵၢၼ်တြႃးဝိပသ်သၼႃႇ။ ၵမ်းၼႆႉႁဝ်းၵေႃႈတေပွင်ႇဢႃႈ ဝိပသ်သၼႃႇသမ်ႉပဵၼ်သင် သမထသမ်ႉပဵၼ်သင်ၼႆၵေႃႈ ၸဝ်ႈသြႃႇႁဝ်းၶဝ် ၸဝ်ႈၶူးႁဝ်းၶဝ်ၵေႃႈ သပ်းလႅင်းၵၼ်ၵႂႃႇယဝ်ႉ။ ဢၼ်ၼႆႉႁႂ်ႈႁဝ်းႁူႉတီႈပွင်ႇမၼ်းၼႃႇ။ ဢၼ်လႂ်ၵေႃႈ ၵႂႃႇႁဵတ်းဝိပသ်သၼႃႇ တိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဵတ်းႁႂ်ႈၸႂ်ၼိမ်ၵေႃႈ မၼ်းပဵၼ်သမထၼၼ်ႉၼႃႇၼေႃႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇၼိမ်ဢႃႈ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းလူဝ်ႇသူၼ်းလူမ်းမၼ်း ၼင်ႇႁိုဝ်လူမ်းမၼ်းတေလုၵ်ႉ မၼ်းတေႁႅင်း၊ ၼင်ႇႁိုဝ်ၾႆးမၼ်းတေလုၵ်ႉ၊ ၼင်ႇႁိုဝ်ၶဝ်ႈမၼ်းတေၸဵဝ်းသုၵ်း၊ ၼင်ႇႁိုဝ်ၼမ်ႉမၼ်းတေၸဵဝ်းႁႅင်ႈၼႃႇ ႁဝ်းလူဝ်ႇသူၼ်းတိၵ်းတိၵ်းဢႃႈ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးၼင်ႈတြႃးၼၼ်ႉၼႆၵေႃႈ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇမႃးၼႆ မၼ်းမိူၼ်လူမ်းထွင်ႈဢႃႈ ၽတ်ႉဢဝ် ၽတ်ႉဢဝ် ၽတ်ႉဢဝ်။ ၵေႃႈၼႆ ပေႃးမၼ်းသႅပ်ႇမၼ်းမႆႈမႃးၼႆသင်ၼႆ မိူၼ်ၾႆးလုၵ်ႉဢၼ်ၼၼ်ႉ။ ၵေႃႈၼႆ ပေႃးမၼ်းၼမ်ႉမၼ်းၽူတ်ႉမႃး ပုလုပ်ႉ ပုလုပ်ႉ ပုလုပ်ႉၼႆၵေႃႈ မိူၼ်ၼမ်ႉမၼ်းၸမ်တေႁႅင်ႈဢႃႈ ၶဝ်ႈမၼ်းၵေႃႈၸမ်တေသုၵ်းဢႃႈ။ ၶဝ်ႈၼႆႉ မိူဝ်ႈမၼ်းပႆႇသုၵ်း မၼ်းၶႅင်ၼႃႇ မိူၼ်ထၢတ်ႈလိၼ်ၼင်ႇၵဝ်ႇ။ မိူဝ်ႈမၼ်းပႆႇသုၵ်းၼႆႉ ၶႅင်ဢႃႈ၊ ပေႃးတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ဢူၼ်ႈပႅတ်ႈဢၼ်ၶႅင်ၼၼ်ႉ။ မိူဝ်ႈမၼ်းပႆႇသုၵ်းၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းသုၵ်းမႃးယဝ်ႉၼႆ ၼမ်ႉၼႆႉမၼ်းႁႅင်ႈပႅတ်ႈဢႃႈ။ မိူဝ်ႈမၼ်းပႆႇသုၵ်းၵေႃႈ တိုၵ်ႉၸိုမ်း တိုၵ်ႉယွတ်ႇ တိုၵ်ႉပဵၼ်ယူႇ တိုၵ်ႉႁဵတ်းၵၢၼ်ယူႇ ၼမ်ႉၼၼ်ႉ။ ပေႃးမၼ်းသုၵ်းမႃးယဝ်ႉၼႆၵေႃႈ ယွတ်ႇပႅတ်ႈ ႁႅင်ႈပႅတ်ႈ လႆႈၵိၼ်ဢဝ် ၶဝ်ႈသုၵ်း။ မိူၼ်ၼၼ်ၼင်ႇၵဝ်ႇ မၼ်းၵေႃႈဢမ်ႇပိူင်ႈ မိူၼ်ၼင်ႇႁဝ်းႁုင်ၶဝ်ႈ ႁဝ်းၼင်ႈတြႃးၼႆႉၵေႃႈ မိူၼ်ႁဝ်းတင်ႈၼမ်ႉမႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးလူမ်းမၼ်းႁႅင်းမႃးၼႆႉ ၾႆးမၼ်းႁႃတီႈလုၵ်ႉမႃးၼႆႉၵေႃႈ ႁဝ်းသမ်ႉဢဝ်ၽိုၼ်းမၼ်းဢွၵ်ႇၼႆႉၵေႃႈ မၼ်းတေၵႂႃႇၽူတ်ႉတီႈပွၵ်ႈၵေႃႈလႃႈ။ ၼၼ်ႉၵေႃႈ ႁဝ်းယုၵ်ႉမေႃႈမၼ်းဢွၵ်ႇၼႆႉၵေႃႈ ပေႃးပဵၼ်မဵဝ်းၵႆႇၵေႃႈ ပဵၼ်ၶႆႇႁၢင်ႉဢဝ်ၼႃႇၼေႃႈ၊ ပေႃးပဵၼ်မဵဝ်းတြႃးၼႆႉၵေႃႈ တြႃးႁၢင်ႉဢဝ်ၼႃႇ။ မႃးငွမ်းမိူဝ်ႈလႂ်ၵေႃႈ ဢမ်ႇတႅၵ်ႇႁႂ်ႈပွၵ်ႈဝႃႈ ႁႂ်ႈပဵၼ်ၶႆႇႁၢင်ႉဢဝ်တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်မဵဝ်းၶဝ်ႈၵေႃႈ ဢမ်ႇလႆႈၵိၼ်ၶဝ်ႈႁႂ်ႈပွၵ်ႈဢႃႈ၊ ဢမ်ႇလႆႈၵိၼ်ၶဝ်ႈသုၵ်းႁႂ်ႈပွၵ်ႈဢႃႈ။ မိူၼ်ၼင်ႇၵႂၢႆးထႆၼႃးၼႆႉ ထႆယူႇတင်းဝၼ်းတင်းဝၼ်း ဢမ်ႇလႆႈၵိၼ်ၶဝ်ႈႁႂ်ႈပွၵ်ႈ ပိူၼ်ႈဢဝ်ၶဝ်ႈပၼ်ၵိၼ်။ မိူၼ်ၼၼ်ၼင်ႇၵဝ်ႇ ႁဝ်းႁဵတ်းယူႇ ဢမ်ႇႁူႉ ဢမ်ႇႁူႉ သမ်ႉႁဵတ်းႁႂ်ႈပွၵ်ႈဝႃႈငိူဝ်ႈၼႆၼၼ်ႉ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းႁူႉ ဢၼ်ႁဝ်းႁဵတ်းယူႇၼႆႉ ႁႂ်ႈႁဝ်းႁူႉၼၼ်ႉၼႃႇၼေႃႈ။ မိူၼ်ၼၼ်ၼႃႇ ဢၼ်ၼႆႉႁဝ်းဝႃႈလွင်ႈတၢင်းႁဝ်းၼႆႉ မိူၼ်ၼင်ႇၽိုင်ႈ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ မၼ်းပဵၼ်ဢၵျူဝ်းၵူႈၸိူဝ်ႉၵူႈလွင်ႈ။ ထိုင်တီႈတၢႆၼႆၵေႃႈတၢႆ ယွမ်းၸုၼ်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၵွပ်ႈပိူဝ်ႈ လၢႆးၸုၼ်ႉဢၼ်ဝႃႈမၼ်းထွတ်ႇပိၵ်ႉဢွၵ်ႇၼၼ်ႉၼႆ ၵွပ်ႈပိူဝ်ႈသင်ၼႆ ပေႃးဢတ်ႉတမႃးယဝ်ႉၵေႃႈ ၶတ်းၸုၼ်ႉတၢႆ။ ပေႃးပိူၼ်ႈမႃးတိူဝ်ႉသႂ်ႇမၼ်းၼႃႇ ပေႃးဢတ်ႉတမႃးဝၢင်းၶဝ်ႈမၼ်းယဝ်ႉၵေႃႈ တၢႆပဵၼ်တၢႆ။ မၼ်းယွမ်းလႅၵ်ႈဢသၢၵ်ႈသၢႆၸႂ်မၼ်း မၼ်းႁၵ်ႉတူဝ်ၵူဝ်တၢႆ မိူၼ်ၼင်ႇၽိုင်ႈဢႃႈ။ မိူၼ်ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ် ႁဝ်းမႃးႁႃၸဵပ်း ႁႃတုၵ်ႉၶ ႁႃထမ်းတြႃးၼၼ်ႉၼႆၵေႃႈ မၼ်းမိူၼ်ၼင်ႇၽိုင်ႈ တိုၵ်ႉႁႃမွၵ်ႇႁႃသင် ၼင်ႇလႄႈမၼ်းတေပဵၼ်ဢၵျူဝ်းပုၼ်ႈတႃႇတူဝ်ၸဝ်ႈၵဝ်ႇ ၼင်ႇလႄႈမၼ်းတေပဵၼ်ဢၵျူဝ်းပုၼ်ႈတႃႇၼႂ်းလေႃးၵလူင်ၼႆႉ။ ၵွပ်ႈပိူဝ်ႈသင် ၵူၼ်းၼႂ်းလူၵ်ႈလေႃးၵလူင်ၼႆႉၼႆႉ ဝၢၼ်ႈမိူင်းတႄႉမၼ်းလီယူႇ ၵူၼ်းႁဝ်းမၼ်းဢမ်ႇလီဢႃႈ။ ပေႃးၵႂႃႇၺႃးတီႈၵူၼ်းမီးဢႃႇၼႃႇဢမ်ႇၼၢတ်ႈ တူၵ်းတီႈၵႂႃႇၵူၼ်းတီႈဢမ်ႇလီယဝ်ႉၼႆၵေႃႈ ဝၢၼ်ႈမိူင်းႁႂ်ႈတုၵ်ႉၶသဵင်ႈသဵင်ႈဢႃႈ။ ပေႃးၶုၼ်မိူင်းဢမ်ႇလီၵေႃႈ ၵူၼ်းမိူင်းတုၵ်ႉၶ၊ ပေႃးၶုၼ်လူင်ဢမ်ႇလီၵေႃႈ ၵူၼ်းမိူင်းတုၵ်ႉၶၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မၼ်းလုၵ်ႉတီႈၵူၼ်းၼိုင်ႈၵေႃႉၼိုင်ႈၵေႃႉလႄႈပဵၼ်မႃး။ မၼ်းဢမ်ႇၸႂ်ႈၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း။ ၵွပ်ႈပိူဝ်ႈၼၼ် ႁဝ်းႁႃးၵူႈၵေႃႉၼႆႉ ပေႃးလီၵႂႃႇၼိုင်ႈၵေႃႉ ၵူၼ်းဢမ်ႇလီၼႆႉ ယူႇဝၢၼ်ႈလႂ်ၵေႃႈတုၵ်ႉၶ။ ယူႇႁိူၼ်းလႂ်ၵေႃႈ တုၵ်ႉၶ ဢိူဝ်ႈ ၵူၼ်းဢမ်ႇလီ ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းဝႃႈ ၵူၼ်းဝႃႈယၢပ်ႇၶဝ် လိူဝ်ၵမ်းၼႆႉ ယူႇႁိူၼ်းလႂ်ႁိူၼ်းၼၼ်ႉ တုၵ်ႉၶ ႁွင်ႉဝႃႈ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး ၼၼ်ႉ။ တြႃးပဵၼ်ၸဝ်ႈၵေႃႈ ႁေႃးဝႆႉၼႂ်း တုၵ်ႉၶသၸ်ႉၸႃႇ ၼႂ်းထမ်ႇမၸၵ်ႉၵေႃႈလူး။ ပိယေႇႁိ သမ်ႇပယေႃးၵေႃး တုၵ်ႉၶေႃး ၼၼ်ႉ။ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶၼၼ်ႉ။ ဢၼ်ႁဝ်းမီးလုၵ်ႈလၢင်း ဝႃႈငၢႆႈ ထွမ်ႇၵႂၢမ်း ႁဵၼ်းလိၵ်ႈႁဵၼ်းလၢႆး ၵတ်ႉၶႅၼ်ႇ ပေႃးၵူၼ်းၵတ်ႉၶႅၼ်ႇ ၵူၼ်းမီးလိၵ်ႈမီးလၢႆးၼၼ်ႉၼႆၵေႃႈ ၵူၼ်းမီးတၢင်းႁူႉၵေႃႈ ပိူၼ်ႈသမ်ႉၶႂ်ႈလႆႈၼင်ႇၵဝ်ႇ။ ပေႃးၶဝ်ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၶဝ်ဢမ်ႇၶႂ်ႈပွၵ်ႈမႃး။ ဢၼ်ၼၼ်ႉၼႃႇ ပေႃးဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆဝႃႈ ၼၼ်ႉၵေႃႈ ပဵၼ်တုၵ်ႉၶဝႃႈၼႆ။ ၵူၼ်းဢၼ်လႆႈယူႇၸမ်ႁိမ်းႁွမ်း ဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈ ဝႃႈယၢပ်ႇလိူဝ်ၵမ်း သမ်ႉလႆႈယူႇၸမ်ႁဝ်းၵေႃႈ ပဵၼ်တုၵ်ႉၶၼင်ႇၵဝ်ႇဝႃႈၼႆ ပဵၼ်ဢၼ်မႆႈၸႂ်ၼႃႇၼေႃႈ။ မႆႈၸႂ်ၼႃႇလူး။ ပေႃးဝႃႈယၢပ်ႇလိူဝ်ၵမ်း ၶီႈယႃႈ ၶီႈလဝ်ႈ ၶီႈလၵ်ႉ ၶီႈလိူတ်ႈ ႁဵတ်းၵႃႈၵႃႈဝႃႈၵႃႈပဵၼ် တိတ်းၵဵမ်း တိတ်းယႃႈ ယူႇႁိူၼ်းႁဝ်းၵေႃႈတုၵ်ႉၶ ငိုၼ်းၶမ်းဝႆႉတီႈလႂ်ၵေႃႈဢမ်ႇလိူဝ် ပဵၼ်ၸူၼ်ၼႂ်းႁိူၼ်းၼႆႉ လိူဝ်ၸႂ်လူး။ ပေႃးယွၼ်းလႆႈ ယွၼ်းလီလီ ဢမ်ႇလႆႈ သမ်ႉၶႂ်ႈပေႃႉ ၶႂ်ႈပုပ်ႉ ၶႂ်ႈတီ ပေႃးယွၼ်းဢမ်ႇလႆႈ သမ်ႉလၵ်ႉ ၼၼ်ႉၼႃႇ။ သမ်ႉပေႃႉႁေႃ ပေႃႉႁိူၼ်း ပေႃႉလုၵ်ႈ ပေႃႉမေး ၸိူဝ်းၼႆႉ ပေႃႈမႄႈၵေႃႈဢမ်ႇႁူႉ တုၵ်ႉၶၼႃႇလူးၼႆႉ။ ဢၼ်ၼႆႉႁဝ်းဝႃႈ မၼ်းပဵၼ်ၸိူင်ႉၼၼ်ၼႃႇ ၼႂ်းလူၵ်ႈလေႃးၵလူင်ၼႆႉ ၵူၼ်းပေႃးမၼ်းမိူၵ်ႈမၼ်းလီၵေႃႈ ပိူဝ်ႈမၼ်းဢမ်ႇႁဵတ်းတၢင်းလီၼၼ်ႉၼႃႇ မၼ်းၵႂႃႇႁဵတ်းတၢင်းမိူၵ်ႈတိၵ်းတိၵ်းၼၼ်ႉၼႃႇ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ ယူႇတီႈလႂ် ယူႇႁိူၼ်းလႂ်ၵေႃႈ တုၵ်ႉၶႁိူၼ်းၼၼ်ႉ ယူႇဝၢၼ်ႈလႂ်ၵေႃႈ တုၵ်ႉၶဝၢၼ်ႈၼၼ်ႉၼႃႇ။ ၵေႃႈၼႆ ပေႃႈမႄႈၼႆႉ ဢမ်ႇၸၢင်ႈသွၼ်လႆႈလူး ဢဝ်ၵႂႃႇၼႄပူႇၵႄႇ ႁႂ်ႈပူႇၵႄႇတူၺ်း ပူႇၵႄႇၵေႃႈ သမ်ႉဢမ်ႇထိင်းလႆႈ တုၵ်ႉၶၼင်ႇၵဝ်ႇဢၼ်ၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ၵႂႃႇလႄႈ တၢင်းၼိူဝ် ဢဝ်ၵႂႃႇယူႇယူႇ ဢမ်ႇလႆႈၼၼ်ႉ လႆႈၸၢင်ႈၵႂႃႇၼၼ်ႉၼႆ ၵမ်းၼႆႉ မၼ်းလႆႈဢဝ်မိူဝ်း ႁဵတ်းသိုၵ်းၵေႃႈ ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ်ၼႃႇ မၼ်းပဵၼ်ၸိူင်ႉၼၼ်ပႅတ်ႈဢေႃႈ။ ၵမ်းၼႆႉ ပေႃးမႃးႁဵတ်းၵၢၼ်တြႃးၼႆႉ ပေႃးႁဝ်းလီၵၢၼ်ၼိုင်ႈၵေႃႈ ၵွပ်ႈပိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းမႃးတေႃႇတိုၵ်းၵိလေႇသႃႇ ၼင်ႇႁိုဝ်လေႃးၽၼ်ႉ တီႈႁဝ်းယၢမ်ႈမီးၼမ်ၼႆႉ ႁႂ်ႈမၼ်းတေၵႄႇ တေႃႇထိုင်မၼ်းပေႃးတေႁၢႆ။ ၼင်ႇႁိုဝ်တေႃးသ တီႈႁဝ်းမီးၼမ် ၼင်ႇႁိုဝ်မၼ်းတေယွတ်ႈယွမ်းလူင်းၼၼ်ႉ ၼင်ႇႁိုဝ်မၼ်းတေဢမ်ႇမီးၶီႈၸႂ်လမ်ၸႂ်ၵမ်ၼၼ်ႉၼႆၵေႃႈ ႁဝ်းမႃးႁဵတ်းမၼ်းၼႃႇ မႃးတိုၵ်းမၼ်းၼႃႇၼႆ။ ၼင်ႇႁိုဝ်မေႃးႁ ဢၼ်ႁဝ်းဢမ်ႇႁူႉဢမ်ႇႁၼ် မႃႇၼႁဝ်းၽႅၼ်သုင်ၼၼ်ႉ ၼင်ႇႁိုဝ်ၸႂ်လေႃးၽ တေႃးသ မေႃးႁ ၵိလေႇသႃႇ တင်းမူတ်းတင်းသဵင်ႈ မၼ်းတေယွမ်းလူင်း တေႃႇထိုင်မၼ်းပေႃးတေသဵင်ႈၼၼ်ႉ ဢၼ်ၼႆႉႁဝ်းမႃးၽိုၵ်းတေႃးမၼ်းၼႃႇ။ ၵေႃႈၼႆ ပေႃးမၼ်းယွမ်းလူင်းမႃးၼႆၸိုင်ၼႆႉ ဢၼ်ႁဝ်းယၢမ်ႈၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူဝ်ႉၵေႃႈ ႁဝ်းၵေႃႈမေႃဝႆႉဝၢင်းၸႂ်မႃး။ ဢၼ်ႁဝ်းၶီၸႂ်လမ်ၸႂ်ၵမ် ၶီၽိတ်း ၶီထဵင် ၶီလႃႉ ၶီထႃႉၵၼ်ၼၼ်ႉၼႆၵေႃႈ ယွမ်းလူင်းမႃးၼၼ်ႉ ပွင်ႇဝႃႈ တူဝ်ႁဝ်းၵေႃႈၵတ်းယဵၼ် ၵူၼ်းယူႇႁိမ်းႁွမ်းႁဝ်းၼၼ်ႉၵေႃႈၵတ်းယဵၼ်။ ၸင်ႇဝႃႈ ဢၼ်ႁဝ်းမႃး ဢမ်ႇလႆႈပိူင်ၼိုင်ႈၵေႃႈ မၼ်းတိုၼ်းလႆႈပိူင်ၼိုင်ႈၼၼ်ႉၼႃႇ။ ယူႇလၢႆလၢႆ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ ပဵၼ်တူဝ်ႁဝ်းၼၼ်ႉၼေႃႈ။ ႁဝ်းယင်းမႃးၶၢမ်ႇဝေႇတၼႃႇ ၶၢမ်ႇၸဵပ်း ၶၢမ်ႇပူၼ်ႉ ၶၢမ်ႇၶိုၼ်ႈ ႁဝ်းယင်းမေႃပွႆႇၽႃႈဝၢင်းလႆႈၼႆ ပွင်ႇဝႃႈ မၼ်းလၢင်ႉဢွၵ်ႇတိၵ်းတိၵ်းၵၼ်ၼႃႇ။ မၼ်းလၢင်ႉၸႂ်လေႃးၽ လၢင်ႉၸႂ်တေႃးသ လၢင်ႉၸႂ်မေႃးႁ မႃႇၼ။ ပေႃးပဵၼ်ၼၼ် ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉၼႆၵေႃႈ ဢေႃႈ ၸႂ်ႁဝ်းၵတ်းယဵၼ်မႃး ႁဝ်းဢမ်ႇၶီလႃႇ ၶီထႃႉ ၶီပွင်ႉ။ ဢမ်ႇၸႂ်ႈဝႃႈ ႁဵတ်းၵၢၼ်တြႃး ပွၵ်ႈၵႂႃႇယဝ်ႉ သမ်ႉၶီပွင်ႉလိူဝ်ၵဝ်ႇ ၶီလႃႇလိူဝ်ၵဝ်ႇ။ ထဝ်ႈဢမ်ႇမေႃထဝ်ႈၵေႃႈ ပိူၼ်ႈၸင်း၊ ပဵၼ်ဢမ်ႇမေႃပဵၼ် ပိူၼ်ႈၸင်း၊ တၢႆဢမ်ႇမေႃတၢႆ ပိူၼ်ႈၸင်း။ မိူၼ်ႁဝ်းမႃးၸၢင်ႈတိုဝ်းၵမ်တြႃး မိူဝ်ႈလဵဝ်ၼႆႉ ႁဝ်းၽိုၵ်းထဝ်ႈ၊ ထဝ်ႈၵေႃႈ ႁႂ်ႈပိူၼ်ႈပေႃးလီႁၵ်ႉ၊ ထဝ်ႈၵေႃႈ ယႃႇပေသူပ်းၼမ်၊ ထဝ်ႈၵေႃႈ ယႃႇပေဝူၼ်ႉၼမ်၊ ထဝ်ႈၵေႃႈ ယႃႇပေႁႃလွၵ်းလၢႆးၼမ်ဢႃႈ၊ ယႃႇပေႁႃၵၢၼ်ၼမ်ပူၼ်ႉဢႃႈ။ ထဝ်ႈၵေႃႈ ႁႂ်ႈလူဝ်ႇမေႃယူႇၸွမ်းထဝ်ႈ ပိူၼ်ႈၸင်ႇတေႁၵ်ႉဢႃႈ။ ပေႃးထဝ်ႈၵမ်းၼမ်သူပ်းၼမ်ၵေႃႈ လုၵ်ႈလၢၼ်သမ်ႉၸင်းၼင်ႇၵဝ်ႇ။ မႄႈႁဝ်းပေႃႈႁဝ်းၼႆႉ ယင်းၵေႃႈမူႇ ၵႂႃႇႁဵတ်းၵၢၼ်တြႃးမႃးၼႆႉ ပေႉသူပ်းၼမ် ပေႉၵမ်းၼမ် ပေႉဝူၼ်ႉၼမ် ပေႉယုင်ႈၼမ်ၼႆၵေႃႈ မၼ်းလီပဵၼ်ၼၼ်ႉၼႃႇၼေႃႈ၊ မၼ်းၽိတ်းလၢႆးမၼ်းၼၼ်ႉၼၼ်ႉ။ ဢေႃႈ ပေႃႈမႄႈႁဝ်းၼႆႉ လုၵ်ႈလၢၼ်ႁဝ်းၼႆႉ ၵႂႃႇႁဵတ်းတြႃးမႃးၼႆႉ ဢေႃႈ ၸႂ်မၼ်းၵေႃႈပိူင်ႈမႃး မိူၼ်ၵဝ်ႇ။ ၸႂ်တေႃးသ ဢၼ်မၼ်းၶီၸႂ်လမ်ၸႂ်ၵမ်ၵေႃႈ ယွမ်းလူင်း၊ ၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈ ယွမ်းလူင်း၊ ဢၼ်ၶီပွင်ႉ ၶီထႃႉ ၶီလႃႇၼႆႉၵေႃႈ ယွမ်းလူင်း။ ဢေႃႈ လုၵ်ႈႁဝ်းၼႆႉ တေႁၼ်ႁဝ်း၊ ၵူၼ်းႁိမ်းႁွမ်းႁဝ်းၼႆႉ သမ်ႉၶိုၼ်းတေႁၼ်ႁဝ်း။ ပေႃးပဵၼ်ၼၼ် တူဝ်ႁဝ်းၵေႃႈ ၵတ်းယဵၼ်။ ၵမ်းၼႆႉ ဢေႃႈ ၶဝ်ၵႂႃႇႁႃတြႃးလႆႈၼႆႉ ၶဝ်သမ်ႉမီးၸႂ်ႁဵတ်းမႃး ၵမ်းၼႆႉ ၶႂ်ႈႁႃမႃး ၶႂ်ႈႁဵတ်းမႃး၊ ဢၼ်ယၢမ်ႈလူႇ ၶႂ်ႈလူႇမႃး ၵမ်းၼႆႉ၊ ဢၼ်ယၢမ်ႈၵမ်သိၼ် ၶႂ်ႈၵမ်သိၼ်မႃး ၵမ်းၼႆႉ၊ ဢၼ်ယၢမ်ႈၸၢင်ႈတိုဝ်းၵမ်တြႃးၵေႃႈ သမ်ႉၶႂ်ႈႁဵတ်းမႃး။ ၸင်ႇဝႃႈ ႁဝ်းတေသွၼ်ပိူၼ်ႈၼၼ်ႉၼႆႉ ႁဝ်းသမ်ႉလူဝ်ႇၶိုၼ်းႁဵတ်းတူဝ်ယၢင်ႇၼႄပိူၼ်ႈဝႃႈ။ ပေႃးႁဝ်းၵႂႃႇသွၼ်ပိူၼ်ႈ လုၵ်ႈ ယႃႇပေၵိၼ်လဝ်ႈ ယႃႇပေတေႃႇၽၢႆႉလႄႈ ယႃႇပေလူတ်ႇလႅၼ်းယႃႈ ယႃႇပေၵိၼ်ယႃႈလႄႈ ယႃႇပေဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႆ ႁဝ်းတိုၵ်ႉႁဵတ်းယူႇၼႆ ၶဝ်တေၸွမ်းႁဝ်းလႆႈ ဢမ်ႇၸႂ်ႈ ဢမ်ႇၸွမ်း။ ႁဝ်းလူဝ်ႇႁဵတ်းတူဝ်ယၢင်ႇၼႄၶဝ် ၶဝ်ၸင်ႇတေၸွမ်းႁဝ်း။ မၢင်မဵဝ်းၼႆႉ လူဝ်ႇလၢတ်ႈ လၢတ်ႈဢမ်ႇလႆႈၼႆၵေႃႈ လူဝ်ႇႁဵတ်းၼႄ။ ဢၼ်ၼႆႉ ႁဝ်းဝႃႈ လွၵ်းလၢႆးၼႆႉ မၼ်းလီၵူႈၸိူဝ်ႉၵူႈလွင်ႈ တူဝ်ႁဝ်းၵေႃႈၵတ်းယဵၼ် ၵူၼ်းယိပ်းမွင်းႁဝ်းၵေႃႈၵတ်းယဵၼ် ပေႃးႁဝ်းပဵၼ်ၵူၼ်းႁဵတ်းၵၢၼ်တြႃး ၵၢၼ်မေႃဝႆႉဝၢင်းၸႂ် မေႃထိင်းၸႂ် မေႃထိင်းသူပ်းထိင်းတူဝ်ၼၼ်ႉၼႆၵေႃႈ ၵူၼ်းယိပ်းမွင်းႁဝ်းၵေႃႈၵတ်းယဵၼ် ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈၵတ်းယဵၼ် ၶဝ်ၵေႃႈသမ်ႉတေယိူင်ႈႁဝ်း။ သေတီႈႁဝ်းႁဵတ်းတူဝ်ယၢင်ႇၼႆ ၶဝ်ၼၼ်ႉဝႃႈ ပဵၼ်ၵူၼ်းမိူၵ်ႈတင်းၵေႃႉ ပဵၼ်ၵူၼ်းႁၢႆႉၵူၼ်းၸၢမ်းတင်းၵေႃႉ ဢေႃႈ မၼ်းယင်းယူႇလႆႈ မၼ်းယင်းႁဵတ်းလႆႈ ပေႉလီႁူမ်ၸူမ်းၸွမ်းၼေႃႈ ၼႆ။ ဢၼ်ၼႆႉ ပိူၼ်ႈႁၵ်ႉမႃးၵမ်းၼႆႉ ဢၼ်ပိူၼ်ႈၸင်းၼႃႇၵေႃႈ ပိူၼ်ႈႁၵ်ႉမႃးၵမ်းၼႆႉ။ ပေႃးႁဵတ်းၵၢၼ်လီၼႆႉ ဢၼ်ပိူၼ်ႈၸင်းၼႆႉ ဢမ်ႇမီး မီးၵႃႈၵူၼ်းႁၵ်ႉၵူၺ်း။ ၸဵပ်းၵေႃႈမေႃၸဵပ်းဢႃႈ ၼႆ မိူဝ်ႈၵူႈပွၵ်ႈၼႆႉ ပေႃးၸဵပ်းမႃးဢိတ်းဢႃႈလူး ဢဝ်ယႃႈၼႆႉမႃးပၼ်ၵဝ်လူး ၸူၼ်းၵဝ်ၵႂႃႇႁႃတၢင်းၼႆႉတၢင်းၼႃႈလူး ၵႂႃႇႁႃသႃႇဝုၼ်ႇဢၼ်ၼႆႉဢၼ်ၼႃႈလူး။ ၵမ်းၼႆႉ ပေႃးမႃးၽိုၵ်းတြႃးၵႂႃႇ ဢေႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ယူႇၼႆႉ ၵဝ်ၵိၼ်ၵေႃႈၵိၼ်ၼႃႇယဝ်ႉဢႃႈ ယႃႈၼႆႉ ၵိၼ်မႃးပဵၼ်ပီ ၵိၼ်ပေႃးတေတၢႆၵေႃႈဢမ်ႇႁၢႆ။ ဢေႃႈ ၵမ်းၼႆႉ ၵဝ်တေဢဝ်တြႃးလႄႈယႃၵူၺ်းဢႃႈ။ ဢေႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ် သၼ်ႇဝႆၶူမ်းတႆၼႆႉ ဢေႃႈ ပဵၼ်ထၢတ်ႈလူမ်းဝႃႈ ဢမ်ႇၸႂ်ႈၵဝ် ၼႃႇတႃႇ။ ဢၼ်မၼ်းမႆႈ မၢင်ပွၵ်ႈၵေႃႈမႆႈ ပေႃးပိူၼ်ႈၵတ်းႁဝ်းသမ်ႉမႆႈ ပေႃးပိူၼ်ႈမႆႈႁဝ်းသမ်ႉၵတ်း။ မဵဝ်းဝႃႈ ထၢတ်ႈလိၼ်ၼမ်ႉလူမ်းၾႆး တူဝ်ၽႂ်ၸႂ်မၼ်းၼႆႉ မၼ်းမိူၼ်ၵၼ်လူး မၢင်ပွၵ်ႈ။ ဢေႃႈ ဢၼ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ထၢတ်ႈၾႆးၵူၺ်းလူး။ ဢၼ်မၼ်းၼၵ်းယူႇလႄႈသင် ဢၼ်မၼ်းၶႅင်ယူႇၼၼ်ႉလႄႈသင် ဢေႃႈ ၼႆႉၵေႃႈ ပဵၼ်ထၢတ်ႈလိၼ်ၵူၺ်းလူး ဢမ်ႇဝႃႈလႆႈလူး။ ဢၼ်မၼ်းပဵၼ်လူႉယူႇ ဢၼ်မၼ်းၵိူတ်ႇၵိူတ်ႇလပ်းလပ်းယူႇ ဢၼ်မၼ်းၸပ်းယႂ်ႇၼႆႉ ဢေႃႈ ပဵၼ်ထၢတ်ႈၼမ်ႉၵူၺ်းလူး ဢမ်ႇဝႃႈလႆႈလူးၼႆ။ တင်ႈတႄႇႁူဝ်ထိုင်တိၼ်ၼႆႉ ပဵၼ်သၽႃႇဝၶွင်ထၢတ်ႈလိၼ်ၼမ်ႉလူမ်းၾႆးၵူၺ်းလူးၼႆ။ ႁဝ်းမေႃႁဵတ်းမႃးၼႃႇၼႆႉ ၵူႈၵေႃႉ ယုမ်ႇယမ်မႃး မေႃၵၼ်ၵူႈၵေႃႉၼႆႉ။ ၵမ်းၼႆႉၵေႃႈ ယႃႇပေပေႉၵိၼ်ၼမ်ၼမ်မိူၼ်ၼေႃႈ ဢဝ်တြႃးယႃၼႆႉ။ ၵမ်းပေႃးဢမ်ႇၸႂ်ႈ ဢႃႇ ယႃတီႈၼၼ်ႈ ပိူၼ်ႈဝႃႈလီဝႃႈ ယႃၼႆႉၶႅမ်ႉဝႃႈ ဢၼ်ၼႆႉၵႃႈမၼ်းထုၵ်ႇဝႃႈ လူဝ်ႇၵႂႃႇတီႈသႃႇဝုၼ်ႇၶႅမ်ႉၶႅမ်ႉ ယႃလီလီ။ သႃႇဝုၼ်ႇၵေႃႈ သမ်ႉပဵၼ်သေ ယေႃးၵႃႇၼႆႉ တၢႆၼင်ႇၵဝ်ႇ သႃႇဝုၼ်ႇၵေႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယႃၵေႃႈ ယႃမႃးသုတ်းယဝ်ႉ ႁဝ်းသမ်ႉၶိုၼ်းဢဝ်တြႃးယႃ။ ဢၼ်ၼႆႉၵေႃႈ ပိူၼ်ႈတေၵတ်းယဵၼ်ယွၼ်ႉႁဝ်း ငိုၼ်းႁဝ်းၵေႃႈ ဢမ်ႇသဵင်ႈၼမ်။ လုၵ်ႈလၢၼ်ႁဝ်းၵေႃႈ ဢမ်ႇတုၵ်ႉၶယွၼ်ႉႁဝ်း။ မၼ်းယႃၸွတ်ႇႁဝ်းလူး တေၵႂႃႇႁဵတ်းၸိူင်ႉႁိုဝ် ၵမ်းလိုၼ်းသုတ်းမႃးၼႆႉ တေလႆႈဢဝ်တြႃးယႃ မၼ်းၸင်ႇတေပဵၼ်ဢၼ်ပိုင်ႈတီႈ ၵမ်းလိုၼ်းသုတ်းႁဝ်း။ ပေႃးဢမ်ႇပဵၼ်ၼၼ်ၼႆ ပေႃးဢမ်ႇမေႃဝႆႉဝၢင်းၸႂ်ၼႆ ႁိူၼ်းၵဝ်ပႆႇယဝ်ႉ လုၵ်ႈၵဝ်ပႆႇပေႉတူဝ် ဢၼ်ၼႆႉၵေႃႈ မႆႈၸႂ်ယူႇတိၵ်းတိၵ်းၵေႃႈ ၵမ်းတၢႆၵေႃႈ လူင်းတၢင်းတႂ်ႈတိၵ်းတိၵ်းဢႃႈ။ ဢေႃႈ မၼ်းၸႂ်ႈၵဝ်ႁေယဝ်ႉ ႁေၸိူဝ်ႉႁေလွင်ႈႁေမဵဝ်းလူးၼႆၵေႃႈ မၼ်းတေၶိုၼ်ႈတၢင်းၼိူဝ်ၵမ်းလဵဝ်။ ပေႃးတၢႆလူၺ်ႈလွင်ႈဢၼတ်ႉတ ပေႃးတၢႆလူၺ်ႈလွင်ႈဢၼတ်ႉတၼႆၵေႃႈ မၼ်းၸၼ်လူင်းတၢင်းတႂ်ႈတိၵ်းတိၵ်းဢႃႈ မၼ်းၶိုၼ်ႈ မၼ်းလူင်းဝႆးၼႃႇ ၸႂ်ႁဝ်းၼႆႉ။ လႄႈၵေႃႈ ပိူဝ်ႈၼၼ် ႁဝ်းၵေႃႈသမ်ႉၶိုၼ်းဢဝ်တြႃးၼႆႉ ၶဝ်ႈဢူၵ်းၶဝ်ႈၸႂ်ၼႆႉ ႁဝ်းလူဝ်ႇမေႃထဝ်ႈ ႁဝ်းလူဝ်ႇမေႃပဵၼ် ႁဝ်းလူဝ်ႇမေႃတၢႆၼႆႉ။ တၢႆၵေႃႈ ႁဝ်းမီးတီႈပိုင်ႈတီႈဢိင်ဢဝ်ဢႃႈ၊ ႁဝ်းဢမ်ႇၵႂႃႇၼႄးၵေႃႉၼႆႉၵေႃႉၼၼ်ႉဢဝ်ဢႃႈ၊ ဢမ်ႇၵႂႃႇၼႄးလုၵ်ႈၼႄးလၢၼ် ဢမ်ႇၵႂႃႇၼႄးပီႈၼႄးၼွင်ႉဢဝ်ဢႃႈ၊ ဢမ်ႇၵႂႃႇၼႄးတၢင်ႇၵေႃႉဢဝ်ဢႃႈ။ ၽႂ်ဢမ်ႇႁဵတ်းပၼ်ႁဝ်း မီးႁဝ်းၵေႃႈႁဵတ်းပၼ်ႁဝ်း။ ႁဝ်းၵေႃႈတေမေႃတၢႆမႃးၼၼ်ႉၼႃႇ။ ႁဝ်းမႃးၽိုၵ်းၸၢင်ႈၽိုၵ်းၵမ်တြႃးယူႇၼႆႉၼႆၵေႃႈ မိူၼ်ၼင်ႇႁဝ်းၽိုၵ်းၸဵပ်း ၽိုၵ်းထဝ်ႈ ၽိုၵ်းတၢႆၼၼ်ႉၼႃႇၼေႃႈ။ ဢၼ်ၼႆႉ ႁႂ်ႈႁဝ်းမိူၼ်ၼင်ႇမႅင်းၽိုင်ႈ တိုၼ်းဢမ်ႇၵူဝ်တၢႆ။ ပေႃးပိူၼ်ႈမႃးတုမ်ႉတိူဝ်ႉသႂ်ႇ ပေႃးဢတ်ႉတမႃးဝၢင်းသႂ်ႇၼႆၵေႃႈ တၢႆၵေႃႈတၢႆဢႃႈ၊ ပေႃးမၼ်းတၢႆၵေႃႈတၢႆၼၼ်ႉၼႃႇ။ ႁဵတ်းၸိူင်ႉၼၼ်ၼႃႇ ယွမ်းထွတ်ႇပိတ်ႉၸဝ်ႈၵဝ်ႇ။ ႁူႉဝႃႈ ပေႃးထွတ်ႇယဝ်ႉတေတၢႆၵေႃႈ ယွမ်းတၢႆၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ၶိုဝ်းႁဝ်းၽိုၵ်းမိူၼ်ၼင်ႇမႅင်းၽိုင်ႈ ႁဝ်းၸင်ႇတေႁွတ်ႈၸွတ်ႇထိုင်တီႈၵတ်းယဵၼ်။ ၵွပ်ႈပိူဝ်ႈၼၼ်ၼႆ ၼႂ်းၵၢင်ၼႂ်ၸဝ်ႉဝၼ်းမိူဝ်ႈၼႆႉၼႆၵေႃႈ ၼၼ်ႉယဝ်ႉ တူဝ်လီငၢမ်းၵႂႃႇယဝ်ႉ။ ပေႃးပဵၼ်ၼၼ်ၼႆၵေႃႈ ႁႂ်ႈထမ်းမီးၼႆၵေႃႈ ႁႂ်ႈႁဝ်းပေႃးႁူႉ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ ပေႃးယမ်ယမ်မၼ်းၼႆၵေႃႈ ထမ်းမီးႁၼ် ႁၼ်သင်ႁၼ်ၸဵပ်း ထမ်းၸႂ်ႁူႉသင်ႁူႉ တီႈၸဵပ်းတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ရုပ်ႈထၢတ်ႈ ႁူႉၼၢမ်ႇထၢတ်ႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ႁပ်ႉဢဝ်ဝေႇတၼႃႇ ထမ်းသၢမ်တူဝ်ၼႆႉ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်။ ႁဵတ်းၸိူင်ႉၼႆၵေႃႈ တိၵ်းတိၵ်းၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း။ ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။